ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်းၼႆႉ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈ မၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်း ႁဝ်းဢမ်ႇပႆႇႁၼ်ၸဵပ်း ႁဝ်းဢမ်ႇပႆႇႁၼ်တုၵ်ႉၶ ႁဝ်းဢမ်ႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉၼႆ။ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ။ ၶဝ်ႈၼႆ ႁႂ်ႈဝူၼ်ႉဝႃႈပဵၼ်၊ ဢွၵ်ႇၼႆ ႁႂ်ႈႁဝ်းဝူၼ်ႉဝႃႈလူႉ။ ပွင်းၼႆ ႁႂ်ႈဝူၼ်ႉဝႃႈၵိူတ်ႇ၊ ဝႅပ်ႈၼႆ ႁႂ်ႈဝူၼ်ႉဝႃႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆ။ ပိူၼ်ႈႁွင်ႉဝႃႈ ႁႃသင်ၼႆ ႁႃပရမၢတ်ႈ၊ ႁၼ်ၼႆ ႁၼ်သင်ၼႆ ႁၼ်ပရမၢတ်ႈ၊ လႆႈသင်ၼႆ လႆႈပရမၢတ်ႈ၊ ထိုင်သင်ၼႆ ထိုင်ၵႂႃႇတီႈပဵၼ်ပရမၢတ်ႈ။ ပွင်ႇဝႃႈႁိုဝ်လႃႇ၊ ႁႃၸဵပ်း ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ် ႁႃသင်ၼႆ ႁႃတုၵ်ႉၶ၊ ႁူႉသင် ႁူႉတုၵ်ႉၶ၊ ႁပ်ႉသင် ႁပ်ႉတုၵ်ႉၶ၊ ဝၢင်းတုၵ်ႉၶၼၼ်ႉ ပဵၼ်ဢၼတ်ႉတ။ ႁႃသင်ၼႆ ႁႃတုၵ်ႉၶသဵတ်ႈၸႃႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၢၼ်ၼႆႉ ၶၢၼ်ၸႂ်၊ ဢၼ်ၶၢၼ်ၸႂ်ၼႆႉပဵၼ်တုၵ်ႉၶ၊ ဢၼ်ႁၼ်ၶၢၼ်ၸႂ်ၼၼ်ႉၵေႃႈပဵၼ်တုၵ်ႉၶ၊ ဢၼ်ႁူႉၸဵပ်းႁူႉသႅပ်ႇၼၼ်ႉၵေႃႈပဵၼ်တုၵ်ႉၶ၊ ဢၼ်ႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼၼ်ႉၵေႃႈပဵၼ်တုၵ်ႉၶ။ ထမ်းသၢမ်တူဝ်ၼႆႉ မၼ်းပဵၼ်သဵၼ်ႈတၢင်းၵႂႃႇၼိပ်ႉပၢၼ်ႇ။ ပေႃးဢမ်ႇမီးဢၼ်ၼႆႉၼႆ ပေႃးမၼ်းဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶ ၼႆၼႆႉ မၼ်းၵႂႃႇလႆႈဢႃႈ ၼိပ်ႉပၢၼ်ႇ။ သဵၼ်ႈတၢင်းၼႆႉ မၼ်းမီးဝႆႉသၢမ်သဵၼ်ႈၼႃႇ၊ တုၵ်ႉၶဝေႇတၼႃႇ၊ သုၶဝေႇတၼႃႇ၊ ဢုပဵၵ်ႉၶႃႇဝေႇတၼႃႇၼႆႉ။ မၢင်ပွၵ်ႈမၢင်ၽဝ်ႇၼႆႉ ဢၼ်လႂ်မၼ်းပျေႃႇ ႁဝ်းၵေႃႈသမ်ႉႁႃလွၵ်းလၢႆး ၶၢႆႉယၢႆႉၼိုင်ၼႆႉ ၵွပ်ႈပိူဝ်ႈ ပေႃးမၼ်းၼင်ႈႁိုင်ၼႆႉ မၼ်းၸဵပ်းမႃးၼႆၵေႃႈ ၶႂ်ႈၶၢႆႉၶႂ်ႈၼိုင် ၶႂ်ႈၽိုၼ်ႉၶႂ်ႈတူင်ႉ ၼႆႁွင်ႉဝႃႈ ဢဝ်သုၶ ႁႃသုၶၼၼ်ႉၼႃႇ။ ဢၼ်ၼႆႉ မၼ်းဢမ်ႇၸႂ်ႈပဵၼ်သဵၼ်ႈတၢင်းၵႂႃႇၼိပ်ႉပၢၼ်ႇ။ ဢုပဵၵ်ႉၶႃႇလူးၼႆ မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇၵေႃႈ ဢဝ်ဢႃႇယုႁဝ်းမိူဝ်းဝႆႉ ဝႆႉတီႈလႂ်တီႈၼိုင်ႈ၊ မၢင်ပွၵ်ႈၵေႃႈ ဢဝ်ဝႆႉၼႃႈၽၢၵ်ႇ၊ မၢင်ပွၵ်ႈၵေႃႈ ဝႆႉၸိၵ်းႁူဝ်၊ မၢင်ပွၵ်ႈၵေႃႈ ဢဝ်ၵႂႃႇဝႆႉတီႈၼႃႈဢူၵ်း၊ မၢင်ၵေႃႉ ဢဝ်မႃးဝႆႉတီႈလူမ်းထူၺ်ႈၸႂ်ၼႆႉ ဢၼ်ၼႆႉႁွင်ႉဝႃႈ ဢုပဵၵ်ႉၶႃႇ။ ၸင်ႇဝႃႈ ႁႃၸဵပ်း ႁၼ်ၸဵပ်း ႁူႉၸဵပ်း လႆႈၸဵပ်း တတ်းႁဵတ်ႇႁၢၵ်ႈငဝ်ႈၸဵပ်းၼၼ်ႉၼႆႉ ထိုင်ၵႂႃႇတီႈမၼ်းဢမ်ႇၸဵပ်း။ ႁႃတုၵ်ႉၶ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ တတ်းႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶၼၼ်ႉ ထိုင်ၵႂႃႇတီႈပဵၼ်သုၶ။ သုၶၼႆႉ မၼ်းပဵၼ်ၽွၼ်းဢၵျူဝ်း။ သုၶ လွၵ်းလၢႆးတီႈဢၼ်ႁဝ်းပၢႆႈၼႆႉ မၼ်းဢမ်ႇၸႂ်ႈ။ လွၵ်းလၢႆးတီႈဢၼ်ႁဝ်းပၢႆႈ မၼ်းထိုင်တီႈထိုင်တၢင်းၼႆ ႁဝ်းသမ်ႉပၢႆႈပႅတ်ႈလႄႈ ဢၼ်ၼၼ်ႉမၼ်းပဵၼ်လွၵ်းလၢႆး လၵ်ႉၶၢႆႉလၢႆးၼိုင်ႈၼႆႉ မၼ်းပဵၼ်လွၵ်းလၢႆးတႃႇတေပဵၼ်ၽွၼ်းဢၵျူဝ်းသုၶတႄႉ။ ၽွၼ်းဢၵျူဝ်းသုၶၼႆႉၼႆႉ မၼ်းပဵၼ်ၼိရေႃးထသဵတ်ႈၸႃႇ။ တႃႇတေလႆႈၽွၼ်းဢၵျူဝ်းသုၶမႃးၼၼ်ႉၼႆႉ တေလႆႈႁဵတ်းၵၢၼ်မၼ်း။ ဢၼ်ႁဵတ်းၵၢၼ်မၼ်းၼႆႉ ပဵၼ်ဢၵျွင်းသုၶ။ ဢၵျွင်းသုၶပဵၼ်သင်၊ ပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇပဵၼ်သင်၊ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ ပဵၼ်ဢၼ်ၼႆႉဢွၼ်ႁူဝ်။ တၢင်းလၢတ်ႈ တၢင်းႁဵတ်း ၵၢၼ်လဵင်ႉဢသၢၵ်ႈသၢႆၸႂ် မၢၼ်ႇမႅၼ်ႈ ဢၼ်ၼႆႉပဵၼ်သိၼ်။ တၢင်းၶတ်းၸႂ် သတိတိုၼ်ႇႁူႉတူဝ်သေႇသေႇ သမႃႇထိတင်ႈမၼ်ႈ ဢမ်ႇသၼ်ႇၶွၼ်းယုၵ်ႉယၢႆႉ ၼႆႉပဵၼ်သမႃႇထိ။ ၼႆႉႁွင်ႉဝႃႈ သဵၼ်ႈတၢင်းသၢႆၵၢင်၊ ႁွင်ႉဝႃႈ မၸ်ႉၸျိမပတိပတႃႇ၊ ႁွင်ႉဝႃႈ သဵၼ်ႈတၢင်းသၢႆၵၢင်၊ ႁွင်ႉဝႃႈ ပိင်ႇၺႃႇ သီႇလ သမႃႇထိ။ ဢၼ်ၼႆႉမၼ်းပဵၼ်ဢၵျွင်းသုၶ။ ဢၵျွင်းသုၶၼႆႉ မၼ်းတေလႆႈၵွၵ်းဢွၵ်ႇ ဢၵျွင်းတုၵ်ႉၶ။ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇယူႇၸိူဝ်းၼၼ်ႉ ဢၼ်ႁၼ်ၸဵပ်းၵႅၼ်းတူင်ႉတွတ်ႇၼႂ်းသၼ်ႇ ဢၼ်ႁူႉၸဵပ်းၵႅၼ်းတူင်ႉတွတ်ႇၼႂ်းသၼ်ႇ ဢၼ်ႁပ်ႉဢဝ်ၸဵပ်းၵႅၼ်းတူင်ႉတွတ်ႇၼႂ်းသၼ်ႇ ဢၼ်ႁၼ်တုၵ်ႉၶ ဢၼ်ႁူႉတုၵ်ႉၶ ဢၼ်ႁပ်ႉဢဝ်တုၵ်ႉၶၼၼ်ႉၼႆႉ ႁႂ်ႈႁဝ်းမေႃ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း။ ယႃႇပေၶႂ်ႈဝႃႈ ႁႂ်ႈမၼ်းၸဵပ်းႁၢႆ ဢမ်ႇၸႂ်ႈ။ ယႃႇပေၶႂ်ႈဝႃႈ တုၵ်ႉၶၼႆႉႁၢႆ ဢမ်ႇၸႂ်ႈ။ တီႈလႆႈသၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉၼႆႉ ၵွပ်ႈပိူဝ်ႈဝႃႈ ယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၽိတ်းပိူၼ်ႈ ဢမ်ႇၸႂ်ႈၽိတ်းၵဝ် ပဵၼ်ၶၼ်ႇထႃႇၶွင်ၵဝ် ဢၼ်ၼႆႉပဵၼ်ဢၵျွင်းတုၵ်ႉၶ။ ငၢႆႈငၢႆႈၵေႃႈ ပေႃးမေႃဝူၼ်ႉတူၺ်းလီလီ မၼ်းၵေႃႈဢမ်ႇၸႂ်ႈဝႃႈမီးယၢင်ႇၼမ်။ ငၢႆႈယူႇၼႆႉၵေႃႈဢမ်ႇမီးယၢင်ႇၼေႃႈ။ ၵေႃႈ ၸွင်ႇဝႃႈၸိူင်ႉႁိုဝ်ၼႆ ပေႃးႁဝ်းဢမ်ႇၽိုၵ်းဝႆႉလုမ်းလုမ်းၼႆ ၵွပ်ႈပိူဝ်ႈသင်ၼႆ ထၢင်ႇဝႃႈပူၼ်ႉလႆႈယူႇႁႃႉ လွင်ႈတၢင်းၸဵပ်း လွင်ႈတၢင်းတုၵ်ႉၶၼႆႉ ပၢႆႈၵႂႃႇယူႇမိူင်းလႂ်ဢမ်ႇပူၼ်ႉလႆႈ ၶိုၼ်ႈၵႂႃႇယူႇမိူင်းၽီမိူင်းသၢင်ဢမ်ႇပူၼ်ႉလႆႈ ၵႂႃႇမႅပ်ႈဝႆႉၸွင်ႇလႆႈၸိူၵ်ႈလႂ်ၵေႃႈဢမ်ႇပူၼ်ႉလႆႈ။ မိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းယူႇ ၵူႈတီႈၵူႈတၢင်း။ တႃႇဝႃႈတေပူၼ်ႉၼႆႉ တိုၼ်းဢမ်ႇပူၼ်ႉလႆႈလႃးလႃး။ ယိင်ႈတဵၼ်ႈ ယိင်ႈႁုတ်ႉ ယိင်ႈၼိုင် ယိင်ႈတူင်ႉ ယိင်ႈၸဵပ်း ယိင်ႈၶႃႈ ယိင်ႈလၢႆ ယိင်ႈၸႂ်ၽုင်ႉပိဝ်။ ၸင်ႇဝႃႈ ၽြႃးပဵၼ်ၸဝ်ႈၼႆႉ သွၼ်ဝႆႉဝႃႈ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းသုၶ။ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ မၼ်းၵူဝ်တုၵ်ႉၶ။ ပေႃးပဵၼ်မႃးယဝ်ႉၼႆၵေႃႈ ၵမ်းတေႁၵ်းယဝ်ႉ ၵမ်းတေပုတ်းယဝ်ႉ ၵမ်းတေၶၢတ်ႇယဝ်ႉ ၵမ်းၸႂ်တေၶၢတ်ႇယဝ်ႉ ၵမ်းဢၼ်ၼၼ်ႉ ဢၼ်ၼႆႉပိူၼ်ႈႁဵတ်းပၼ် ဢၼ်ၼၼ်ႉပိူၼ်ႈႁဵတ်းပၼ်ယဝ်ႉၼႆ ထၢင်ႇၵႂႃႇၵႃႈဝႃႈၵႃႈပဵၼ်ဢႃႈ။ ၸင်ႇဝႃႈ ၼႃႈတီႈပုၼ်ႈၽွၼ်းႁဝ်းၼႆႉၼႆႉ ၼင်ႇႁိုဝ်လႄႈ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ တေတူၵ်းၵႂႃႇၼႆႉ လွင်ႈတၢင်းၸဵပ်း လွင်ႈတၢင်းတုၵ်ႉၶၼႆႉ ယႃႇပေၶႂ်ႈႁႂ်ႈမၼ်းႁၢႆ။ ပေႃးတူၺ်းမၼ်းတေသုတ်းႁုၼ်ႇၼင်ႇၵဝ်ႇ။ သင်ဝႃႈဢမ်ႇမီးမၼ်းၼႆၵေႃႈ တၢၼ်ႇႁဝ်းတေသိုပ်ႇၵႂႃႇတၢင်းၼႃႈတႄႉ တိုၼ်းၵႂႃႇလႆႈလုမ်းလုမ်းဢႃႈ။ ပေႃးဢမ်ႇမီးၼမ်ႉမၼ်းၵေႃႈ ၵႃးၵေႃႈဢမ်ႇၸၢင်ႈၵႂႃႇၼၼ်ႉၼႃႇ။ ဝႆႉၸႂ်မိူၼ်ၼင်ႇပဵၼ်ၼမ်ႉမၼ်းဝႆႉလႄႈ ပေႃးႁဝ်းၶီႇၵႃး ၶီႇသဵင်ႇၵေႇၵေႃႈ ဢမ်ႇမီးၼမ်ႉမၼ်း ႁဝ်းတေႁဵတ်းႁိုဝ် တေၵႂႃႇလႆႈၸိူင်ႉႁိုဝ်။ တူဝ်ၼၼ်ႉၵေႃႈ ဝႆႉမိူၼ်ၼင်ႇ လူတ်ႉၵႃးၵႃႈလႄႈ။ ၸႂ်ႁဝ်းၼၼ်ႉ တေလႆႈဝႆႉမိူၼ်ႁိုဝ် ဝႆႉမိူၼ်ၼင်ႇၵူၼ်းႁေႃႈမၼ်းလႄႈ ထိင်းလီလီလႄႈ ယႃႇပေၵုမ်ႇၵႃႈဝူၼ်ႉလွင်ႈၼမ်ႉမၼ်းၵႃးဢဝ်တိၵ်းတိၵ်း ယႃႇပေၶႂ်ႈ မၼ်းပဵၼ်မိူၼ်ၼင်ႇ ႁဝ်းၶႂ်ႈမၼ်းပဵၼ်ၼၼ်ႉလႄႈ ၸင်ႇဝႃႈ မီးၼႃႈတီႈပုၼ်ႈၽွၼ်း တႃႇတေႁေႃႈၵေႃႈ ႁေႃႈၵႂႃႇတိၵ်းတိၵ်း။ ဢၼ်လမ်ႇလွင်ႈမၼ်းၼၼ်ႉ ႁဝ်းသမ်ႉတေႁေႃႈၵႂႃႇတီႈလႂ် ဢၼ်ၼႆႉပဵၼ်ၶေႃႈလမ်ႇလွင်ႈ။ ႁဝ်းၵေႃႈႁၢင်ႈႁႅၼ်းဝႆႉသေႇသေႇ ၼမ်ႉမၼ်းလႄႈသင် ၵႃးလႄႈသင် ဢၼ်လႂ်တီႈမၼ်းပွင်ႇ ႁဝ်းၵေႃႈၵုပ်းမၼ်းလႄႈ ဢၼ်လႂ်တီႈမၼ်းဢမ်ႇလီၵေႃႈ ႁဝ်းမႄးမၼ်းလဵပ်ႈလွႆႉဢႃႈ။ ၼမ်ႉမၼ်းဢမ်ႇမီးၵေႃႈသႂ်ႇလႄႈ ႁဝ်းၵေႃႈလူဝ်ႇႁေႃႈၵႅပ်ႈဢၼ်ၼႆႉ မၼ်းပိူင်မၼ်းပဵၼ်ၸိူင်ႉၼႆၵေႃႈ ႁဝ်းဝႃႈ ဢဝ်ၺၢၼ်ႇပိင်ႇၺႃႇႁဝ်းဝူၼ်ႉထတ်းသၢင်တူၺ်း ၼႂ်းတူဝ်ၼႂ်းၸႂ် တီႈဢၼ်မၼ်းပဵၼ်ယူႇၼႆႉ ႁဵတ်းၵၢၼ်မၼ်းယူႇတိၵ်းတိၵ်းၼႆၸိုင် ႁွင်ႉဝႃႈ ႁဵတ်းၵၢၼ်ဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇၼၼ်ႉ ပဵၼ်ဢၵျွင်းသုၶ။ ဢၵျွင်းသုၶၼၼ်ႉၼႆႉ သမ်ႉပဵၼ်သင်၊ ပဵၼ်ဢၼတ်ႉတ။ ဢၵျွင်းတုၵ်ႉၶပဵၼ်သင်၊ ပဵၼ်ဢတ်ႉတ။ ဢဝ်ဢၼတ်ႉတ ၵွၵ်းဢွၵ်ႇဢတ်ႉတတိၵ်းတိၵ်းဢႃႈ။ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ် ၽိတ်းပိူၼ်ႈ ဢမ်ႇၸႂ်ႈၽိတ်းၵဝ်။ ဢၼ်ၼႆႉပဵၼ်ဢတ်ႉတ ႁဵတ်းႁၢင်ႈသၢင်ႈပွင်သဵင်ႈသဵင်ႈ။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်းၼႆ ဢၼတ်ႉတ။ ဢၼ်ၼႆႉမၼ်းမီးလွင်ႈတၢင်းသၢၼ်ၶတ်းၵၼ်ၸိူင်ႉၼႆ။ ၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈႁဝ်းၼႆႉ ၵႂၢမ်းထႆးပိူၼ်ႈႁွင်ႉဝႃႈ ထူၼ်းၵသႄၼႆႉ မၼ်းလႆၶိုၼ်ႈ မၼ်းလႆလူင်းၸွမ်းၼမ်ႉ ၸွမ်းလေႃးၵ ၵူၺ်းၵႃႈမၼ်းသၢၼ်ၶတ်းလေႃးၵ။ ယွၼ်ႉပိူဝ်ႈသင်သၢၼ်ၶတ်းလေႃးၵ ၽြႃးပဵၼ်ၸဝ်ႈႁဝ်း မိူဝ်ႈမၼ်းၸဝ်ႈလႆႈသင်ႇဝေႇၵတြႃးၼၼ်ႉ ၵွပ်ႈပိူဝ်ႈၵႂႃႇႁၼ်ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆ မၼ်းၸဝ်ႈႁၼ်ၵူၼ်းထဝ်ႈယဝ်ႉၼႆႉ ၵွပ်ႈပိူဝ်ႈဢၵျွင်းၵိူတ်ႇ မၼ်းၸင်ႇလႆႈမီးထဝ်ႈ၊ ၵွပ်ႈပိူဝ်ႈဢၵျွင်းထဝ်ႈ မၼ်းၸင်ႇလႆႈမီးၸဵပ်း၊ ၵွပ်ႈပိူဝ်ႈဢၵျွင်းၸဵပ်းၼႆႉ မၼ်းၸင်ႇလႆႈမီးတၢႆ။ ပေႃးမီးၵိူတ်ႇၵေႃႈ ဢၼ်ဢမ်ႇၵိူတ်ႇၼႆႉ တိုၼ်းမီး။ ပေႃးဝႃႈမီးထဝ်ႈၼႆ ဢၼ်ဢမ်ႇထဝ်ႈၼႆႉ တိုၼ်းမီး။ ပေႃးဝႃႈမီးၸဵပ်းၼႆ ဢၼ်ဢမ်ႇၸဵပ်းၼႆႉ တိုၼ်းမီး။ ပေႃးဝႃႈမီးတၢႆၼႆ ဢၼ်ဢမ်ႇတၢႆၼႆႉ တိုၼ်းမီးၼႆ။ ၵဝ်တေၵႂႃႇႁႃတြႃးဢၼ်ဢမ်ႇတၢႆၼႆ။ တြႃးဢၼ်ဢမ်ႇတၢႆၼႆႉ ပဵၼ်သင်လႃႇ၊ ဢၼတ်ႉတ။ တြႃးတၢႆၼႆႉ ပဵၼ်သင်လႃႇ၊ ဢတ်ႉတ။ ဢဝ်ၵိူတ်ႇ ဢဝ်ထဝ်ႈ ဢဝ်ပဵၼ် ဢဝ်တၢႆ ပဵၼ်လွင်ႈဢတ်ႉတ။ ၸင်ႇဝႃႈ တေလႆႈႁဵတ်းလွင်ႈသင်၊ ဢၼတ်ႉတဝိၸႃႇ။ ႁဵတ်းလွင်ႈတၢင်းဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ၊ ႁွင်ႉဝႃႈ ႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ တေလႆႈထိင်းသိမ်းပႅတ်ႈလွင်ႈဢဝိၸ်ႉၸႃႇလႄႈတၼ်ႇႁႃႇ။ ဢဝိၸ်ႉၸႃႇၼႆႉ တေလႆႈဢဝ်လွင်ႈတၢင်းသမ်ႇမႃႇတိတ်ႉထိ လွင်ႈတၢင်းႁၼ်မၢၼ်ႇမႅၼ်ႈထိင်း။ တႃႇတေထိင်းသိမ်းပႅတ်ႈလွင်ႈတၼ်ႇႁႃႇၼႆႉ တေလႆႈဢဝ်လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈထိင်း။ လႄႈၵေႃႈ ပိူဝ်ႈတၼ်ႇႁႃႇၼႆႉ မၼ်းပဵၼ်ဢၵျွင်း တႃႇတေလႆႈဢၼႃႇၵၢတ်ႈ တႃႇတေလႆႈၽဝမႂ်ႇ။ ၸင်ႇဝႃႈ ဢၼ်မၼ်းတိုၼ်ႇႁူႉတူဝ်ယူႇၵပ်းပၸ်ႉၸုပၼ်ႇၼၼ်ႉ ပဵၼ်ဝေႇတၼႃႇ။ ပဵၼ်သင်ဝေႇတၼႃႇ၊ ပဵၼ်တုၵ်ႉၶဝေႇတၼႃႇ။ တုၵ်ႉၶဝေႇတၼႃႇပဵၼ်ႁိုဝ်၊ တေလႆႈယိူၼ်ႉမွၵ်ႈၵႃႈႁိုဝ်၊ တေလႆႈတူၺ်းမွၵ်ႈၵႃႈႁိုဝ်။ လူမ်းႁႅင်း ၾႆးလုၵ်ႉ လိၼ်ၶႅမ်ႉ ၼမ်ႉႁႅင်ႈ။ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈ။ ပေႃးၽဝ်ၸိူင်ႉၼၼ်ယဝ်ႉ တိၵ်းတိၵ်းၼႆၸိုင် တၼ်ႇႁႃႇၼႆႉ မၼ်းၸၢင်ႈႁဵတ်းႁၢင်ႈသၢင်ႈပွင်သင်ဢႃႈ၊ မၼ်းၸၢင်ႈဝၵ်ႉတဝ်ႈႁႃတီႈလႂ်ဢႃႈ။ ၽဝ်တိုၵ်ႉဝၼ်းတိုၵ်ႉဝၼ်းၵေႃႈ ဢမ်ႇၶၢမ်ႇလႆႈၼင်ႇၵဝ်ႇ၊ ႁိၼ်ၵေႃႈ ၽွင်ၼင်ႇၵဝ်ႇ၊ လဵၵ်းၵေႃႈ ဢူၼ်ႈၼင်ႇၵဝ်ႇ၊ တေႃႇထိုင်ပေႃးသုတ်းၼင်ႇၵဝ်ႇ။ လဵၵ်းၼၼ်ႉၵေႃႈ ပဵၼ်ၽဝ်ၼင်ႇၵဝ်ႇ။ တွင်ႈၼင်ႇ လူၵ်ႈၵုၼ်တီႈဢၼ်ႁဝ်းယူႇမိူဝ်ႈလဵဝ်ၼႆႉ ၾႆးယင်းတေၽဝ်မႆႈၼႃႇ။ တႃႇတေၽဝ်လူၵ်ႈၵုၼ်ဢၼ်ယူႇၼႆႉၼႆႉ တေလႆႈၸႂ်ႉတႃဝၼ်းယူႇၸဵတ်းႁူၺ်ႇၼႃႇ ၸင်ႇတေၽဝ်မႆႈလႆႈၼႃႇ။ ဝႆႉၸႂ်ၸိူင်ႉၼၼ်ၼၼ်ႉၼေႃႈ။ လူမ်းႁႅင်း ၾႆးလုၵ်ႉ လိၼ်ၶႅမ်ႉ ၼမ်ႉႁႅင်ႈ။ ၼႂ်းတူဝ်ၼႂ်းၸႂ်ႁဝ်းၼႆႉ သမ်ႉၼႃလိူဝ်သေ လူၵ်ႈၵမ်ႇၽႃႇၼႆႉၵွၼ်ႇ တၢင်းၼႃမၼ်းၼႃႇ။ ႁဝ်းထၢင်ႇဝႃႈ လူၵ်ႈၵမ်ႇၽႃႇၼႆႉ မၼ်းၼႃၼႃႇ မၼ်းယႂ်ႇၼႃႇ။ ၵူၺ်းၵႃႈ ဢတ်ႉတၵိလေႇသႃႇႁဝ်းၼႆႉ ၼမ်လိူဝ်ၼႆႉ ပဵၼ်ပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈ။ မႃႇၼသုင်ၼႆႉ သုင်ၶိုၼ်ႈၵႂႃႇ ႁွတ်ႈထိုင်မိူင်းသၢင်ပုၼ်ႉၼႃႇ။ ဢဝ်တင်ႈတႄႇမိူင်းၽီ မိူင်းသၢင်ပုၼ်ႉၼႃႇ ၶိုၼ်ႈၵႂႃႇထိုင်တီႈ ပထမ တုတိယ တတိယ ရူႇပ ဢရူႇပ ၶိုၼ်ႈၵႂႃႇထိုင်တီႈ ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼပုၼ်ႉ တၢင်းသုင်မၼ်းၼႃႇ။ တႃႇတေၽဝ်မၼ်းပႄႉလႆႈၼႆၼႆႉ ပေႃးၸႂ်တူႈလီလုၵ်ႉလိၵ်ႉ ၸႂ်ၵႂႃႇၵႃႈဝႃႈၵႃႈပဵၼ်ၼႆႉ ၽဝ်ပႄႉလႆႈ။ ၸင်ႇဝႃႈ ၼင်ႇဢၼ်တေၽဝ်ပႄႉလႆႈၼႆၼႆႉ တေလႆႈတိုတ်ႉမႃးၸူးတီႈဢၼ်ၶိူင်ႈၽဝ်မၼ်း။ ႁႃလႄႇၵေႃႈ ၸုတ်ႇၽဝ်တၢင်းၼႆႉ ၽဝ်တၢင်းၼႃႈ၊ ၽဝ်ႁူၺ်ႈၼႆႉႁူၺ်ႈၼႃႈ၊ ၽဝ်ပႃႇၼႆႉပႃႇၼႃႈ၊ ၽဝ်မိူင်းၼႆႉမိူင်းၼႃႈ။ ၵေႃႈၸင်ႇဝႃႈ တီႈၼၼ်ႈၼႆႉ ၶႅမ်ႉ တြႃးလီ ယူႇၼိူဝ်ႁူၺ်ႈၼိူဝ်လွႆၼႆႉ။ မိူဝ်ႈမၼ်းၵတ်းယဵၼ်ၼႆႉ ဝႃႈလီၼင်ႇၵဝ်ႇ။ ၵမ်းၼႆႉ ပေႃးၵႂႃႇယူႇပၢႆလွႆယဝ်ႉ ဢမ်ႇမီးၼမ်ႉ တုၵ်ႉၶ ၵမ်းၼႆႉ တေလႆႈလူင်းမႃးတိုၵ်းၵမ်းၼႃႇ။ ၵႂႃႇယူႇၼိူဝ်လွႆ ဢမ်ႇမီးၵူၼ်းသူင်ႇၶဝ်ႈ ၵႃႈၵႃႈတေလႆႈလူင်းမႃး တုၵ်ႉၶယဝ်ႉၼႃႇ။ မၼ်းၵတ်းယဵၼ်မိူၼ်ၼင်ႇၼႆ ပေႃးထိုင်ၶိင်ႇမိူဝ်ႈတွင်ႉမႆႈမႃးၼႆ ၶၢၼ်ၸႂ်။ ၸင်ႇဝႃႈ တြႃးၼႆႉ မၼ်းယူႇပၢႆလွႆ မၼ်းယူႇၼိူဝ်လွႆ မၼ်းယူႇၼႂ်းထမ်ႈၼႂ်းႁူး မၼ်းယူႇၼႂ်းၼမ်ႉ မၼ်းယူႇတီႈဢၼ်ႁဝ်းၼင်ႈယူႇတူၵ်းသွၵ်းၼႆႉ ယူႇၼႂ်းတူဝ်ၶၼ်ႇထႃႇႁဝ်းၼႆႉ မၼ်းဢမ်ႇၸႂ်ႈမီးတီႈလႂ်ၵႆ။ ၵူၺ်းၵႃႈ မၼ်းယူႇၸမ်သေတႃႉၼႆႉၵေႃႈ မိူၼ်ၼင်ႇလပ်းသိင်ႇ။ ပေႃးမၼ်းဢမ်ႇမီးၵူၼ်းမႃးတႆႈၾႆးလႅင်းပၼ်ၼႆ မၼ်းတိုၼ်းဢမ်ႇႁၼ်လႃးလႃးၼၼ်ႉၼႃႇ။ မိူၼ်ၼင်ႇၶဝ်ႈထမ်ႈဢမ်ႇမီးၾႆးၼၼ်ႉၼႃႇ။ မိူၼ်ၼင်ႇ ၵႂႃႇသဵၼ်ႈတၢင်းလႄႈ ပဵၼ်သဵၼ်ႈတၢင်းလုၵ်း သဵၼ်ႈတၢင်းဢုင် ပဵၼ်သဵၼ်ႈတၢင်းၼၢမ်ၼၼ်ႉၼႃႇ။ ပေႃးဢမ်ႇမီးၵူၼ်းတီႇထၢင်ပၼ်ၵေႃႈ မၼ်းၵေႃႈတိုၼ်းတေဢမ်ႇႁွတ်ႈၼင်ႇၵဝ်ႇ။ ၸင်ႇဝႃႈ တီႈၼႆႈၵတ်းယဵၼ် တီႈၼႆႈဢမ်ႇၵတ်းယဵၼ်ၼႆႉ မၼ်းသႅင်ႇ ဢၼ်လမ်ႇလွင်ႈမၼ်းၼၼ်ႉ ဢၼ်ႁဝ်းထုၵ်ႇလီယူႇၼႆႉ ပိူၼ်ႈႁွင်ႉဝႃႈ တီႈဢၼ်လီယူႇလႄႈ တီႈဢၼ်ဢမ်ႇလီယူႇဢႃႈ မီးဝႆႉယူႇသီႇပိူင်ၼင်ႇၵဝ်ႇ။ ၼိုင်ႈ တီႈဢၼ်ၵတ်းပူၼ်ႉတီႈၼႃႇ၊ သွင် တီႈဢၼ်မႆႈပူၼ်ႉတီႈၼႃႇ၊ သၢမ် တီႈဢၼ်ႁိၼ်ႉလိူင်ႇ ယုင်းလိူင်ႇ ၸိူဝ်းၼႆႉ။ သီႇ လွင်ႈယူႇ လွင်ႈသဝ်း လွင်ႈၵိၼ်ၵေႃႈ ဢမ်ႇမူၼ်ႈၸႂ် ဢမ်ႇတဵမ်ထူၼ်ႈ။ ႁႃႈမႃးၼႆႉ ၸႂ်ၵေႃႈဢမ်ႇၼိမ်။ ႁူၵ်းမႃးၼႆႉၵေႃႈ ပိင်ႇၺႃႇဢမ်ႇၵိူတ်ႇ။ ၸဵတ်းမႃးၼႆႉၵေႃႈ တၢၼ်ႇတီႈတွင်ႈထၢမ်တြႃး တီႈထၢမ်ပိူၼ်ႈၼၼ်ႉ တႃႇဢၼ်တေမီးသြႃႇသူးမႃးထၢမ်ၼၼ်ႉၵေႃႈ ဢမ်ႇမီး။ ပေႃးသင်ဝႃႈ ယူႇၸိူင်ႉၼၼ်ၼႆၸိုင်ၼႆ ဢမ်ႇလီယူႇဝႃႈ ပၢႆႈဝႆးဝႆးဝႃႈ မၼ်းဢမ်ႇၸႂ်ႈတီႈမၼ်းဝႃႈၼၼ်။ ဢၼ်ၼၼ်ႉႁွင်ႉဝႃႈ တီႈဢၼ်ဢမ်ႇလီယူႇ။ ၵမ်းၼႆႉ သွင်မႃးၼႆႉ တီႈယူႇတီႈသဝ်းၵေႃႈၶႅမ်ႉ ဢမ်ႇမႆႈပူၼ်ႉ ဢမ်ႇၵတ်းပူၼ်ႉ ဝေႇယႃႇဝိတ်ႉၸၵေႃႈတဵမ်ထူၼ်ႈ လွင်ႈယူႇလွင်ႈသဝ်းၵေႃႈၶႅမ်ႉ ၵူၺ်းၵႃႈ ၸႂ်ဢမ်ႇၼိမ် ၺၢၼ်ႇဢမ်ႇၵိူတ်ႇ တၢၼ်ႇႁဝ်းတေတွင်ႈထၢမ်တြႃးဢမ်ႇမီးၼႆၼၼ်ႉ ယႃႇပေသေလၢႆယူႇဝႃႈ ယူႇဢမ်ႇယူႇၵေႃႈ မၼ်းဢမ်ႇမီးဢထိပ်ႉပႄႇသင်ဝႃႈ။ ၵမ်းၼႆႉ သၢမ်မႃးၼႆႉ ၵတ်းပူၼ်ႉ မႆႈပူၼ်ႉ ဢႃႇႁႃႇရတၢင်းၵိၼ် တေႃႇတေၵိၼ် ပဵင်းဢူၵ်းပဵင်းၸႂ်တႄႉၵေႃႈ ဢမ်ႇၸႂ်ႈ၊ တေႃႇတေၵိၼ်ဢိမ်ႇၵူၺ်း ဢမ်ႇပေႃးၶႂ်ႈသၢင်ႇထုၵ်ႇ ၶႂ်ႈမႆႈၼႃႇ ၶႂ်ႈၵတ်းၼႃႇ ၸိူင်ႉၼႆ။ ဢႃႇႁႃႇရတၢင်းၵိၼ်ၵေႃႈ ဢမ်ႇလႆႈၵိၼ်လီလီ၊ ၵူၺ်းၵႃႈ ၸႂ်သမ်ႉၼိမ် ၺၢၼ်ႇသမ်ႉၵိူတ်ႇ တီႈဢၼ်ၵေႃႉထၢမ်တြႃးၵေႃႈမီးၼႆၼႆႉ တေလႆႈယိူၼ်ႉဢဝ်ဝႃႈ ၵူၼ်းႁဝ်းၼႆႉ မၼ်းတၢႆၵေႃႈယဝ်ႉၼႃႇ ပေႃးလႆႈၵိၼ်ယူႇ ၸႂ်ႁဝ်းယင်းၼိမ်ယူႇ သမႃႇထိႁဝ်းယင်းၼိမ်ယူႇ ပိင်ႇၺႃႇႁဝ်းယင်းၵိူတ်ႇယူႇ ၵေႃႉဢၼ်တွင်ႈထၢမ်တြႃး တႃႇတေၵႄႈလိတ်ႈပျႃႉသၼႃႇတြႃးပၼ်ႁဝ်းၵေႃႈမီးယူႇၼႆ ထုၵ်ႇလီယူႇဝႃႈ ထုၵ်ႇလီယိူၼ်ႉဢဝ်ဝႃႈ ၵွပ်ႈပိူဝ်ႈမၼ်းပဵၼ်ဢွင်ႈတီႈလီၼင်ႇၵဝ်ႇဝႃႈ။ ၵမ်းၼႆႉ သီႇမႃးၼႆႉၼႆႉ ဢမ်ႇမႆႈပူၼ်ႉ ဢမ်ႇၵတ်းပူၼ်ႉ ဝေႇယႃႇဝိတ်ႉၸၵေႃႈတဵမ်ထူၼ်ႈ လွင်ႈယူႇလွင်ႈသဝ်းၵေႃႈၶႅမ်ႉ ၸႂ်ၵေႃႈၼိမ် ၺၢၼ်ႇၵေႃႈၵိူတ်ႇ တီႈဢၼ်တွင်ႈထၢမ်တြႃးၵေႃႈမီးၼႆႉၼႆႉ ယႃႇပေပၢႆႈလႆႈလႄႈဝႃႈ ယူႇတီႈၼၼ်ႈတေႃႇထိုင်တၢႆၵေႃႈဝႃႈ။ ၽြႃးပဵၼ်ၸဝ်ႈၵေႃႈ ဢမ်ႇၸႂ်ႈဝႃႈ ႁႂ်ႈလုၵ်ႈႁၵ်ႉၽြႃးပဵၼ်ၸဝ်ႈၼႆႉ တုၵ်ႉၶ မၢင်ပွၵ်ႈတုၵ်ႉၶၵေႃႈလီ တုၵ်ႉၶယူႇၼႆႉ ပေႃးႁဵတ်းႁႂ်ႈၸႂ်ၼိမ် ႁဵတ်းႁႂ်ႈၺၢၼ်ႇၵိူတ်ႇ ႁဵတ်းႁႂ်ႈမီးတီႈတွင်ႈထၢမ်တြႃးၼၼ်ႉ ဢၼ်လမ်ႇလွင်ႈမၼ်းၼႆႉ လူဝ်ႇၸႂ်ၼိမ် ၸႂ်ဢမ်ႇၽုင်ႇဢမ်ႇပိဝ် ၺၢၼ်ႇပိင်ႇၺႃႇၵေႃႈၵိူတ်ႇ ယဝ်ႉၵေႃႈ ၵေႃႉဢၼ်တီႈတႃႇတီႈတွင်ႈထၢမ်တြႃးၵေႃႈမီးၼႆႉ။ မၢင်တီႈတီႈၼႂ်းမိူင်းပိူၼ်ႈၼႆႉ ႁဝ်းဝႃႈၵမ်ႈၼမ် ႁဝ်းလႆႈယိၼ်းမႃးၼႂ်းမိူင်းထႆးၼႆႉၼႆႉ ၵူႈပွၵ်ႈပွၵ်ႈၵႃႈ မိူဝ်ႈလဵဝ်တႄႉၵေႃႈဢမ်ႇႁူႉ ၵေႃႉဢၼ်ၵူဝ်ထိူၼ်ႇၵူဝ်ပႃႇ ဢွၼ်ၵႂႃႇယူႇၼႂ်းထိူၼ်ႇၼႂ်းပႃႇ၊ ၵေႃႉဢၼ်ၵူဝ်သိူဝ် သိူဝ်တီႈလႂ်မီးလိူင်ႇ ႁင်းၵႂႃႇတီႈၼၼ်ႈဝႃႈ။ ဢၼ်ၵူဝ်ၸၢင်ႉၵူဝ်သိူဝ်ၸိူဝ်းၼၼ်ႉ ၶဝ်ဝႆႉၸႂ်ၸုၼ်ႉဢသၢၵ်ႈၵႂႃႇဝႃႈ။ မၢင်ၵေႃႉၶဝ်ထိုဝ်ထုတၢင်ႇၵဝတ်ႉၼၼ်ႉ လိူၼ်းထုတၢင်ႇၵဝတ်ႉ ၼႂ်းထိူၼ်ႇၼႂ်းပႃႇ တီႈလႂ်မီးသိူဝ်ႁၢႆႉၵေႃႈ ၵႂႃႇယူႇတီႈၼၼ်ႈၼႃႇ၊ တီႈလႂ်မီးၸၢင်ႉႁၢႆႉ ၵႂႃႇယူႇတီႈၼၼ်ႈၼႃႇ၊ တီႈလႂ်မီးၽီႁၢႆႉၼႆႉ ၵႂႃႇယူႇတီႈၼၼ်ႈဝႃႈ။ ဢဝ်ဢသၢၵ်ႈလႅၵ်ႈဢဝ်ဝႃႈ။ ယဝ်ႉၵေႃႈ တေလႆႈဢဝ်ထုတၢင်ႇၵဝတ်ႉ ဢထိထၢၼ်ႇ ဢဝ်ဢသၢၵ်ႈၼႆႉ ထဝၢႆ လူႇတၢၼ်းပၼ် ၽြႃး တြႃး သင်ႇၶႃႇၵေႃႈယဝ်ႉဢႃႈ၊ တၢႆၵေႃႈပွႆႇမၼ်းဢႃႈ။ ပေႃးဢမ်ႇလႆႈတြႃးတႄႉ တၢႆၵေႃႈပွႆႇမၼ်းတၢႆဢႃႈ၊ ဝႆႉၸႂ်ၸိူင်ႉၼၼ်ဝႃႈ။ မၢင်ၵေႃႉၵေႃႈ ၵမ်ႈၼမ်ၵေႃႈ သမ်ႉလႆႈတြႃးၵႂႃႇ။ ပေႃးဝႃႈမၼ်းမီးသိူဝ်လိူင်ႇ မီးၸၢင်ႉလိူင်ႇ မီးၽီႁၢႆႉလိူင်ႇၼႆၼႆႉ ၸႂ်မၼ်းၼိမ်ဢႃႈ၊ မၼ်းၵႂႃႇတၢင်းလႂ်ၼၼ်ႉၼႃႇ။ တီႈတႄႉမၼ်းပဵၼ်လွၵ်းလၢႆး တႃႇတေႁဵတ်းႁႂ်ႈၸႂ်ၼိမ်ၵူၺ်း၊ ႁဵတ်းႁႂ်ႈမီးလွင်ႈတၢင်းႁတ်းၸုၼ်ႉဢသၢၵ်ႈၵူၺ်း။ ပေႃးဝႃႈမၼ်းၼင်ႈတြႃးၼႆ သိူဝ်မႃးပၼ်ႇၵႂႃႇပၼ်ႇမႃး ၵမ်းၽီမႃးလွၵ်ႇ ဢၼ်ၵူၼ်းၸႃႉၵူဝ်ၽီၼၼ်ႉ မႃးလွၵ်ႇဢၼ်ၼႆႉၼႆႉ မၼ်းၵေႃႈဢဝ်ဢသၢၵ်ႈလႅၵ်ႈဢႃႈ၊ တၢႆၵေႃႈတၢႆဢႃႈ၊ ၼႂ်းမိူဝ်ႈဢႃႇယုဢသၢၵ်ႈၵဝ်ၼႆႉ လူႇတၢၼ်းပၼ်ၽြႃး တြႃး သင်ႇၶႃႇယဝ်ႉဢႃႈ။ ႁဵတ်းၸိူင်ႉၼၼ်ၵေႃႈ သမ်ႉၸၢင်ႈလႆႈတြႃးၵႂႃႇဝႃႈ။ ပိူၼ်ႈႁဵတ်းၵၼ်ၼႆႉၸိူင်ႉၼၼ်ၼႃႇ၊ မၢင်ဝၢၼ်ႈမၢင်မိူင်း ၼႆႉႁဵတ်းၵၼ်တၢၼ်ႇၼၼ်ႉၼႃႇ၊ ဢဝ်ဢသၢၵ်ႈလႅၵ်ႈဢဝ်။ ၵွပ်ႈပိူဝ်ႈၼၼ်ၼႆ လွၵ်းလၢႆးတႃႇတေမေႃဝႆႉဝၢင်းတူဝ်ဝၢင်းၸႂ်ၼႆႉ မၼ်းၵေႃႈမီးလွၵ်းလၢႆးလၢႆၸိူဝ်ႉလၢႆလွင်ႈ။ ယူႇလၢႆၽြႃးပဵၼ်ၸဝ်ႈၵေႃႈ ႁေႃးဝႆႉယူႇ။ ဢၼ်လမ်ႇလွင်ႈတႄႉၼႆႉၵေႃႈ မၼ်းတေလႆႈမီး ဢူၺ်းၵေႃႉထမ်ႇမမိတ်ႉသူၺ်ႇလီၼၼ်ႉၼႃႇ ပိူင်လူင်မၼ်း ထမ်ႇမမိတ်ႉသူၺ်ႇလီ ႁႃၽွၼ်းလီတႃႇတူဝ်ၸဝ်ႈၵဝ်ႇ ဢမ်ႇႁႃတၢင်းၽိတ်းဢပျတ်ႈပိူၼ်ႈ ၼႆႉႁွင်ႉဝႃႈ ဢူၺ်းၵေႃႉမိတ်ႉသူၺ်ႇလီ။ ဢၼ်လႂ်တီႈမၼ်းပဵၼ်တြႃး မေႃဢုပ်ႇ မေႃဢူဝ်းၵၼ် မေႃသူၼ်ထၼႃးၵၼ် မေႃတွင်ႈမေႃထၢမ်ၵၼ် ဢၼ်ၼႆႉႁွင်ႉဝႃႈ ဢူၺ်းၵေႃႉထမ်ႇမမိတ်ႉသူၺ်ႇလီ။ ဢူၺ်းၵေႃႉဢၼ်ၵႂႃႇႁႃဢႅဝ်ႇလႄႇ ဢၼ်လႆႈလွင်ႈလႆႈတႃ ဢၼ်တေသဵင်ႈငိုၼ်းသဵင်ႈၶမ်း ဢၼ်တေၽိတ်းသိၼ်ၽိတ်းထမ်း ဢႅဝ်ႇၵႂႃႇႁႃလွင်ႈတၢင်းၽိတ်းပိူၼ်ႈယူႇတိၵ်းတိၵ်းၼႆႉ ၼႆႉႁွင်ႉဝႃႈ ဢူၺ်းၵေႃႉဢမ်ႇလီ။ ၼႆႉ ၽြႃးပဵၼ်ၸဝ်ႈဝႃႈ ထမ်ႇမမိတ်ႉသူၺ်ႇၼႆႉ လီမီးဢိူဝ်ႈ ၼႆဝႃႈ။ ဢူၺ်းၵေႃႉလီၼႆႉ မၼ်းထူပ်းလႆႈယၢပ်ႇၼႃႇဝႃႈ။ သွင်မႃးၼႆႉ မီးဝႆႉၵေႃႉလဵဝ်ၼႆႉ သမ်ႉတေလႆႈၵႆႉၵႆႉထွမ်ႇတြႃးသဵတ်ႈၸႃႇသေႇသေႇဝႃႈ၊ တေလႆႈၵႆႉၵႆႉတွႆႇသေႇသေႇၼၼ်ႉၼႃႇ၊ ႁိုင်ႁိုင်ၵႆႉလႆႈထွမ်ႇယူႇသေႇသေႇဝႃႈ။ ၵႆႉလႆႈထွမ်ႇယူႇသေႇသေႇယဝ်ႉၼႆ ၼင်ႇႁိုဝ်လႄႈ ပေႃးတေလႆႈယူႇၸမ်ႁိမ်းႁွမ်း ၵူၼ်းဢၼ်မေႃႁေႃးတြႃးသဵတ်ႈၸႃႇၼၼ်ႉၼႆၵေႃႈ မၼ်းယၢပ်ႇၼႃႇ။ ၵမ်းၼႆႉ ယူႇၸမ်ႁိမ်းႁွမ်း ၵူၼ်းမေႃႁေႃးတြႃးသဵတ်ႈၸႃႇသေတႃႉၼႆၵေႃႈ တႃႇဢၼ်တေမီးၸႂ်ယေႃးၼိသေႃးမၼသိၵႃႇရ တႃႇတေပွင်ႇၸႅင်ႈလႅင်းၸႂ် ႁူဝ်ၶေႃႈတြႃးၼႆၵေႃႈ သမ်ႉယၢပ်ႇၼင်ႇၵဝ်ႇဢႃႈ။ မၢင်ၵေႃႉတႄႉ မၼ်းထွမ်ႇတၢင်းသၢႆႉဢွၵ်ႇတၢင်းၶႂႃ ထွမ်ႇတၢင်းၶႂႃဢွၵ်ႇတၢင်းသၢႆႉ။ ႁဝ်းဝႃႈမိူၼ်ၼင်ႇ မေႃၵူၼ်ႈပွင်ႇဢႃႈ ထွမ်ႇယဝ်ႉၵေႃႈယဝ်ႉ မိူဝ်ႈၽုၵ်ႈၵေႃႈလိုမ်းဢဝ်ၼႃႇ။ ၼႆႉႁွင်ႉမေႃၵူၼ်ႈပွင်ႇ။ သင်ဝႃႈလႆႈယူႇၸမ်ႁိမ်းႁွမ်းယူႇ လႆႈၵႆႉၵႆႉထွမ်ႇတြႃးယူႇသေႇသေႇ ၵူၺ်းၵႃႈသမ်ႉဢမ်ႇၶဝ်ႈၸႂ် သမ်ႉဢမ်ႇပႃးၸႂ်။ ဢၼ်ၼႆႉပွင်ႇဝႃႈပဵၼ်မေႃၵူၼ်ႈပွင်ႇ ဢမ်ႇမီးၸႂ်ယေႃးၼိသေႃးမၼသိၵႃႇရ။ ၵေႃႈလႆႈပေႃးမီးၸႂ်ယေႃးၼိသေႃးမၼသိၵႃႇရယဝ်ႉၼႆၸိုင် သမ်ႉတေလႆႈမီးၸႂ်ယုမ်ႇယမ်သတ်ႉထႃႇဝႃႈ။ ယုမ်ႇယမ်သတ်ႉထႃႇ လွင်ႈၵႂၢမ်းသွၼ်ၵႃႈႁဝ်းဝႃႈ၊ ဢမ်ႇၸႂ်ႈဝႃႈယုမ်ႇယမ်သတ်ႉထႃႇပုၵ်ႉၵူဝ်ႇ။ ယုမ်ႇယမ်ၵႂၢမ်းသွၼ် ၵွပ်ႈပိူဝ်ႈဝႃႈ ၵႂၢမ်းသွၼ်ၼႆႉ မၼ်းပဵၼ်ၵႂၢမ်းသွၼ်ၽြႃးလူး။ ၼႆႉတေလႆႈမီးၸႂ်ယုမ်ႇယမ်သတ်ႉထႃႇ။ မိူၼ်ၼင်ႇႁဝ်းမႃးႁဵတ်းဢၼတ်ႉတၼႆႉၵေႃႈ ႁႂ်ႈႁဝ်းမေႃလႆႈယုမ်ႇယမ်သတ်ႉထႃႇ။ ၵူၺ်းၵႃႈ ဢၼတ်ႉတၼၼ်ႉ ႁဝ်းတေလႆႈႁဵတ်းလွၵ်းလႂ်လၢႆးလႂ်၊ ႁဝ်းတေလႆႈႁဵတ်းၸိူင်ႉႁိုဝ် ၸွင်ႇတေဝႃႈပဵၼ်ဢၼတ်ႉတဢၼ်ၸႅတ်ႈ။ ႁဵတ်းဢီႈသင်ၵႂႃႇလႄႈ သမ်ႉၽိတ်းယူႇၼႆ သမ်ႉပဵၼ်ဢၼတ်ႉတယူႇတိၵ်းတိၵ်းၵေႃႈ ဢၼ်ၼၼ်ႉၵေႃႈ ပဵၼ်သဵၼ်ႈတၢင်းၽိတ်း။ ဢၼတ်ႉတၼႆႉ ပွင်ႇဝႃႈ ပဵၼ်ႁိုဝ် မီးႁိုဝ် တေလႆႈမေႃပွႆႇပႂ်ႉဝၢင်းၸိူင်ႉႁိုဝ် တေဢမ်ႇလႆႈႁၼ်တၢင်းၽိတ်းၽႂ် မၼ်းတႅၵ်ႈၼိူင်းလႆႈၸိူင်ႉႁိုဝ်လႃႇၼႆ ၵေႃႉၼိုင်ႈသမ်ႉပဵၼ်ဢတ်ႉတလႄႈဢတ်ႉတဝႃႈ။ ဢတ်ႉတလႄႈဢတ်ႉတၺႃးၵၼ်ဝႃႈ။ ဢတ်ႉတလႄႈဢတ်ႉတၺႃးၵၼ်ၼႆ ၵေႃႉၼိုင်ႈသမ်ႉၵႂႃႇသူၼ်ပွၵ်ႈမႃးဝႃႈ။ သမ်ႉယွၵ်ႇၵၼ်ၼၼ်ႉၼႃႇ။ ၵွၼ်ႇၵူၼ်းၸၢႆးသမ်ႉယွၵ်ႇၵူၼ်းယိင်းဝႃႈ ဢီႇမႃ မိူဝ်ႈၵွၼ်ႇတီႈလႂ်မႃးၼႆဝႃႈ။ ဢၢႆႈမႃၵေႃႈ လုၵ်ႉတီႈပုၼ်ႉမႃး မၼ်းပဵၼ်မႃသွင်တူဝ်ၶူပ်းၵၼ်ဝႃႈ။ ဢတ်ႉတလႄႈဢတ်ႉတ ဢတ်ႉတလႄႈဢၼတ်ႉတၼၼ်ႉ ပဵၼ်ႁိုဝ်ၼႆ။ ဢီႇမႃ မိူဝ်ႈၵွၼ်ႇတီႈလႂ်မႃး၊ မႃဢမ်ႇမီးၼႆ ယဝ်ႉၼႃႇ။ မႃဢမ်ႇမီးပီႈၼႆ ပေႃးဢမ်ႇမီးမႃၵေႃႈယဝ်ႉၼႃႇ၊ ပေႃးမီးမႃၵေႃႈ ပဵၼ်မႃသွင်တူဝ်ၶူပ်းၵၼ်ၼႃႇ။ ဢတ်ႉတလႄႈဢၼတ်ႉတၼႆႉ ပဵၼ်ၸိူင်ႉၼႆဝႃႈ။ ဢတ်ႉတလႄႈဢတ်ႉတၼႆႉ မၼ်းပဵၼ်မႃၶူပ်းၵၼ်တိၵ်းတိၵ်းၵၼ်ၼႃႇ။ တိုၼ်းၶူပ်းၵေႃႈ တိုၼ်းၸဵပ်းဢႃႈ၊ သမ်ႉၵႆႉၵႆႉၶူပ်းၵၼ်ၼႃႇ။ ဢၼ်ၼႆႉ မၼ်းပဵၼ်ၸိူင်ႉၼၼ်ဝႃႈ။ ဢတ်ႉတလႄႈဢၼတ်ႉတၼႆႉ ဢထိပ်ႉပႄႇမၼ်း ၸွင်ႇဝႃႈ ဢၼတ်ႉတၼႆႉ မၼ်းတေဢမ်ႇႁႃတၢင်းၽိတ်းၽႂ်ဝႃႈ၊ တေႁၼ်တၢင်းၽိတ်းၸဝ်ႈၵဝ်ႇတိၵ်းတိၵ်းဢႃႈ၊ တေဢမ်ႇသွၵ်ႈႁႃလွင်ႈတၢင်းၽိတ်းပိူၼ်ႈ၊ တေလႆႈထိင်းၸႂ် ထိင်းသူပ်း ထိင်းတူဝ် ထိင်းဢၼ်ႇတရႄႇၸဝ်ႈၵဝ်ႇ၊ ၸွင်ႇတေၵိုင်ႇတၢၼ်ႇဝႃႈႁဵတ်းတြႃး။ ၼင်ႇဢၼ်ၵိလေႇသႃႇႁဝ်းမီးၼမ်ယူႇယဝ်ႉ ၼင်ႇႁိုဝ်လႄႈ မၼ်းပေႃးတေဝဝ်းဝၢင်း ႁဝ်းလူဝ်ႇၶတ်းၸႂ်ႁဵတ်းၵၢၼ်တြႃး။ ၵူၺ်းၵႃႈ လွင်ႈႁဵတ်းၵၢၼ်တြႃးၼၼ်ႉၼႆၵေႃႈ ႁဝ်းၵေႃႈသမ်ႉတေလႆႈမီးၺၢၼ်ႇပိင်ႇၺႃႇ၊ ႁဝ်းတေလႆႈမီးတီႈတွင်ႈထၢမ်သြႃႇသုမႃးၼၼ်ႉၼႃႇ။ ပေႃးဝႃႈသိုဝ်ႈသိုဝ်ႈမၼ်း ဢၼ်မီးသြႃႇသုမႃးၼႆႉ လိူဝ်သေၽြႃးပၸ်ႉၸေၵပုတ်ႉထၵူၺ်း။ တေႃႈၼင်ႇၸဝ်ႈမႁႃႇသႃႇဝၵ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇ မိူၼ်ၼင်ႇၸဝ်ႈမွၵ်ႉၵလႃႇၼၼ်ႉ ယင်းလူဝ်ႇမီးသြႃႇသုမႃးလူး။ သြႃႇသုမႃးဢွၼ်တၢင်းၸဝ်ႈသႃႇရိပုတ်ႉတရႃႇၼႆႉ ပဵၼ်ၸဝ်ႈဢသၸိၼၼ်ႉၼႃႇ၊ ၵေႃႉဢၼ်သူႇတီႈႁႃႈၸဝ်ႈ ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ။ ပေႃးဝႃႈမႃးၺႃးၸဝ်ႈဢသၸိယဝ်ႉၼႆၵေႃႈ ၸဝ်ႈသႃႇရိပုတ်ႉတရႃႇ ဢုပတိသ်သၼၼ်ႉ ၸင်ႇလႆႈဝႃႈ ဢေႃႈ ၸဝ်ႈႁဝ်းပဵၼ်လုၵ်ႈၼွင်ႉၽႂ်ၶႃႈ၊ ဢၼ်ႇတရႄႇၸဝ်ႈႁဝ်းၼႆႉ ပေႉလီပေႉၶႅမ်ႉ ပေႃးမေႃ ပေႉမေႃယူႇမေႃသဝ်း မိူၼ်တၢင်ႇမဵဝ်း မိူၼ်ၼၵ်ႉဝူတ်ႉ မိူၼ်ၸဝ်ႈဢၼ်ၶဝ်ႈၸၢင်ႈၵမ်တၢင်ႇမဵဝ်းၼႆႉ။ ၸဝ်ႈႁဝ်းပဵၼ်လုၵ်ႈၼွင်ႉတပႄးၽႂ်ၼႆႉ။ ဢေႃႈ ႁဝ်းပဵၼ်လုၵ်ႈၼွင်ႉၸဝ်ႈၵေႃးတမ။ ၸဝ်ႈၵေႃးတမၼႆႉ ဝႃႇတၵႂၢမ်းသွၼ်ပဵၼ်ႁိုဝ်ၼႆႉ။ မၼ်းၵေႃႈဝူၼ်ႉဝႃႈ မဵဝ်းတဵၵ်းထီႉၼႆႉ ၶဝ်ထၢမ်တႂ်ႈထၢမ်ၼိူဝ် ၶဝ်မဵဝ်းဢၼ်ထၢမ်မၼ်းၵူၺ်း။ ႁေႃးၼမ်ၼမ်ၼႆႉၵေႃႈမေႃၼႆဝႃႈ။ ၶႃႈႁဝ်းၼႆႉမီးၺၢၼ်ႇၼႃႇၶႃႈၼႆ။ ႁေႃးဢိတ်းဢိတ်းၵေႃႈ ၶႃႈႁဝ်းၶႂၢၵ်ႈလႆႈၼမ်ဢေႃႈၼႆဝႃႈ။ ၵေႃႈၼၼ်ၼႆၵေႃႈ ၸဝ်ႈဢသၸိၼႆႉ မၼ်းၵေႃႈဝႃႈ ထမ်းတင်းမူတ်းတင်းသဵင်ႈၼႆႉ မၼ်းမီးႁဵတ်ႇမၼ်းၼေႃႈ။ မၼ်းမီးဢၵျွင်းတုၵ်ႉၶ ဢၵျူဝ်းတုၵ်ႉၶၼႆ။ ၵွပ်ႈပိူဝ်ႈဝႃႈ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်ဢၵျူဝ်းတုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီး မီးမိူဝ်ႈယဝ်ႉမိူဝ်ႈသုတ်းတိူဝ်ႉၵႂႃႇ။ ဢၼ်ၼႆႉ မၼ်းပဵၼ်ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ။ သမ်ႉတေလႆႈဢဝ်ဢၵျွင်းသုၶ ၵွၵ်းဢွၵ်ႇ ၼႆဝႃႈ။ ၵွၵ်းဢွၵ်ႇ တီႈဝႃႈ ႁွင်ႉဝႃႈပဵၼ်ဢၼတ်ႉတၼၼ်ႉၼႃႇ၊ ဢမ်ႇၸႂ်ႈမီး ဢမ်ႇမီးတူဝ်ၵဝ် ၶႃၵဝ် မိုဝ်းၵဝ် ဢၼ်တီႈႁဝ်းမႃးၵွၵ်းဢွၵ်ႇမိူဝ်ႈလဵဝ်ၼႆႉ။ ပေႃးဝႃႈလႆႈထွမ်ႇမႂ်ႇမွၵ်ႈၵႃႈၼႆႉၵူၺ်းၼႆၵေႃႈ ၸဝ်ႈ သႃႇရိပုတ်ႉတရႃႇၼႆႉ ပဵၼ်သေႃးတႃႇပၼ်ႇၵမ်းလဵဝ်ဢႃႈ။ တၢၼ်ႇၼၼ်ႉၼႃႇ ၵွပ်ႈပိူဝ်ႈသင်ၼႃႇ ၸဝ်ႈသႃႇရိပုတ်ႉတရႃႇၼႆႉ ၶဝ်လႆႈသင်ႇဝေႇၵဝႆႉၸိူင်ႉႁိုဝ်ၼႆ ၶဝ်မိူဝ်းၸူၼ်းၵၼ်တူၺ်းပွႆးၼၵ်ႉၶၢတ်ႈဝႃႈ ပိူၼ်ႈႁဵတ်းပွႆးႁဵတ်းလမ်း ႁွင်ႉၽဵင်းႁွင်ႉၵႂၢမ်း တဵၼ်ႈတဵၼ်ႈၽွၼ်ႉၽွၼ်ႉ ယဝ်ႉၵေႃႈ ၸွမ်းလုၵ်ႈၼွင်ႉတပႄးမၼ်း မီးယူႇ 50 ယဝ်ႉၵေႃႈ ၸဝ်ႈမွၵ်ႉၵလၢၼ်ႇ ၸဝ်ႈၵေႃးလိတၼႆႉ ၸိုဝ်ႈၵူၼ်းမၼ်း ဢွၼ်ၵၼ်ၵႂႃႇတူၺ်း ၸႂ်ၶဝ်သမ်ႉပျေႃႇဢႃႈ။ ဢၼ်ပိူၼ်ႈၼႆႉ ၵႃႈၵႃႈၽွၼ်ႉၽွၼ်ႉ မူၼ်ႈမူၼ်ႈသိူဝ်းသိူဝ်း ၵိၼ်လဝ်ႈၵိၼ်ပႅင်ႈ ယုမ်ႉယုမ်ႉၶူဝ်ၶူဝ် တဵၼ်ႈတဵၼ်ႈ ၶဝ်သမ်ႉမိူၼ်ပိူၼ်ႈဝႃႈ ၸႂ်ၼႆႉ ၶဝ်မိူဝ်းတူၺ်းၼႆႉ ဢလူဝ်း ၶဝ်သမ်ႉမိူၼ်ပိူၼ်ႈဢႃႈၼႆ။ ဢၼ်ပိူၼ်ႈပျေႃႇပိူၼ်ႈမူၼ်ႈၼႆႉ မၼ်းမိူၼ်ၼင်ႇမႅၵ်ႉလဵတ်ႉ မၼ်းမိူၼ်ၼင်ႇမႃးယႃးၵူၼ်း။ ၵမ်းပေႃးယဝ်ႉ ပေႃးပေႃးၵႂႃႇၶိုၼ်းၵေႃႈ သမ်ႉတေၶိုၼ်းတုၵ်ႉၶၵူၺ်းၼင်ႇၵဝ်ႇ၊ မၼ်းတေလီပျေႃႇလီမူၼ်ႈလီသိူဝ်းတီႈလႂ်ၼႆ ၼႆဝႃႈ။ ၶဝ်ၵေႃႈဢွၼ်ၵၼ် ႁဝ်းမိူဝ်းႁႃတြႃးၵေႃႈ ႁဝ်းမႃးယူႇတီႈလႂ်လႆႈ ႁဝ်းၵေႃႈထဝ်ႈမႃးၵၼ်ၵူႈၵေႃႉ ႁဝ်းတေတၢႆမိူဝ်ႈလႂ်ၵေႃႈဢမ်ႇႁူႉ။ ဢွၼ်ၵၼ်မႃးႁႃတြႃးၼႆႉ မႃးႁဵၼ်းဢဝ်တီႈသၼ်ၸယ ၸဝ်ႈသၼ်ၸႆးၼၼ်ႉ မၼ်းၵေႃႈပဵၼ်ၵိူင်းတိထိ ပဵၼ်သြႃႇသွၼ်ပိူၼ်ႈၼင်ႇၵဝ်ႇ။ ၵူၺ်းၵႃႈ ၶဝ်မႃးႁဵၼ်းဢဝ်တီႈသၼ်ၸႆးၼႆႉ ဢမ်ႇႁိုင်ၵႃႈႁိုဝ်ဝႃႈ 5-6-7 ဝၼ်းၵေႃႈ ပိင်ႇၺႃႇတၢင်းႁူႉၼႆႉ လႆႈသဵင်ႈသဵင်ႈဝႃႈ။ ၸင်ႇလႆႈထၢမ်သြႃႇၶဝ်ဝႃႈ ဢလူဝ်း ပိင်ႇၺႃႇတၢင်းႁူႉၸဝ်ႈၼႆႉ မီးၵႃႈၼႆႉၵူၺ်းႁႃႉ ၼႆဝႃႈ။ ၶဝ်မႃးထတ်းသၢင်တူၺ်းၼႆႉ မၼ်းပဵၼ်ပိင်ႇၺႃႇ တီႈဢမ်ႇမဵဝ်းဢၼ်ဢွၵ်ႇပူၼ်ႉ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉၼႃႇ။ ဢၼ်မဵဝ်းႁဝ်းၶႂ်ႈႁႃၼႆႉ ဢမ်ႇၸႂ်ႈၸိူင်ႉၼႆလူး ၼႆဝႃႈ။ ၸင်ႇလႆႈ သြႃႇၶဝ်ဝႃႈ မိူဝ်ႈလဵဝ်ၼႆႉ သူသွင်ၵေႃႉၼႆႉ ဢၢပ်ႈပၼ်သူဢႃႈ ၼႆဝႃႈ။ ဢၢပ်ႈပၼ်သူပဵၼ်သြႃႇ ယူႇတီႈလႂ်လူး ယႃႇပေမိူဝ်းတီႈလႂ်ဢႃႈ။ ၼႆႉမၼ်းၸႂ်ႈပဵၼ်တြႃးၶႃႈၶဝ်ႁႃ ၼႆဝႃႈ။ ၶႃႈၶဝ်တေမိူဝ်းလႄႇႁႃတူၺ်းၵွၼ်ႇ ပေႃးမီးတီႈလႂ်ၵေႃႈ ၶဝ်ၵေႃႈၸင်ႇလႆႈမီးၵတိသဵတ်ႈၸႃႇၼိူဝ်ၵၼ်ဝႃႈ တႆးၵေႃႉသွင်ၵေႃႉ ၸဝ်ႈမွၵ်ႉၵလၢၼ်ႇၼႆႉ ၸဝ်ႈသႃႇရိပုတ်ႉတရႃႇၼႆႉ သင်ဝႃႈၵေႃႉလႂ်ႁၼ် တြႃးဢွၼ်တၢင်းၼႆႉ မႃးမွၵ်ႇၼႄၵၼ်ၽွင်ႈ ၼႆဝႃႈ။ ယွၼ်ႉပိူဝ်ႈၼၼ်ၼႆႉ ၸဝ်ႈသႃႇရိပုတ်ႉတရႃႇၼႆႉ လႆႈတြႃးတီႈၸဝ်ႈဢသၸ္ၸိ၊ ပေႃးလႆႈတြႃးၸဝ်ႈဢသၸ္ၸိယဝ်ႉၼႆၵေႃႈ သမ်ႉၶိုၼ်းဝႆႈၸဝ်ႈဢသၸ္ၸိဝႃႈ ဢေႃႈ ဝႆႈသႃထိုင် ၸဝ်ႈႁဝ်းၶႃႈ ၼႆဝႃႈ။ မိူဝ်ႈလဵဝ်ၼႆႉ ၶႃႈပေႉမီးတႆးၵေႃႉ မီးၵတိသဵတ်ႈၸႃႇၼိူဝ်ၵၼ်ဝႆႉလႄႈ ၶႃႈပေႉတေမိူဝ်းမွၵ်ႇၼႄမၼ်းၼႆလႄႈ တေဢွၼ်ၵႂႃႇတီႈၽြႃးပဵၼ်ၸဝ်ႈ။ မိူဝ်ႈလဵဝ် ၽြႃးပဵၼ်ၸဝ်ႈမီးဝႆႉတီႈလႂ်ၼႆၵေႃႈ ၵေႃႉပဵၼ်ၸဝ်ႈဢသၸ္ၸိၵေႃႈ မွၵ်ႇၼႄၶၢဝ်းတၢင်း မိူဝ်ႈလဵဝ် ၽြႃးပဵၼ်ၸဝ်ႈၼႆႉ ၵႂႃႇတီႈမိူင်းယႃႇၸၸူဝ်ႇ တီႈၶုၼ်ႁေႃၶမ်းပိမ်ႇပိသႃႇရ။ ပေႃးၼၼ်ၵေႃႈ လီယဝ်ႉၶႃႈ ၼႆ။ ပေႃးဝႆႈၸဝ်ႈဢသၸ္ၸိၵေႃႈ ဢဝ်တြႃးၼႆႉၼင်ႇၵဝ်ႇဢႃႈ ၵႂႃႇမွၵ်ႇပၼ်ဢူၺ်းၵေႃႉမၼ်း ၸဝ်ႈမွၵ်ႉၵလၢၼ်ႇၼၼ်ႉ။ ပေႃးဝႃႈၸဝ်ႈမွၵ်ႉၵလၢၼ်ႇထွမ်ႇယဝ်ႉၼႆၵေႃႈ ပဵၼ်ဢရိယႃႇမိူၼ်ၵၼ် ပဵၼ်သေႃးတႃႇပၼ်ႇ။ ပေႃးၼၼ်ယဝ်ႉၼႆ ၶဝ်လႆႈတြႃးလီယဝ်ႉၼႃႇၼေႃႈ။ ဢွၼ်ၵၼ်မိူဝ်းၵေႃႈ ပိူဝ်ႈၶဝ်ဢီးလူသြႃႇၶဝ်ဢႃႈ။ ဢၼ်ၵႂၢမ်းသွၼ်သြႃႇႁဝ်းၼႆႉ မၼ်းထိုင်တီႈထိုင်တၢင်းလူင်ၼႆဝႃႈ။ ႁဝ်းတေပွၵ်ႈမိူဝ်းၶိုၼ်းႁႃသြႃႇႁဝ်း။ ၵမ်းၼႆႉ ၵႂႃႇႁွင်ႉၸဝ်ႈသၼ်ၸႆးဝႃႈ မိူဝ်ႈလဵဝ်သြႃႇၶႃႈၼႆဝႃႈ။ မိူဝ်ႈလဵဝ်ၼႆႉ ၶႃႈႁဝ်းၶဝ်ထူပ်းၺႃးတြႃးထူးယဝ်ႉၼႆဝႃႈ။ မိူဝ်ႈလဵဝ် ၽြႃးပဵၼ်ၸဝ်ႈၵေႃးတမၼႆႉ ပွင်ႉမႃးယဝ်ႉ မီးယူႇတီႈမိူင်းယႃႇၸၸူဝ်ႇဝႃႈ။ မိူဝ်းႁဝ်းဢွၼ်ၵၼ်မိူဝ်းႁႃမၼ်းၸဝ်ႈ ဝႃႈၸိူင်ႉၼႆဝႃႈ။ မႃႇၼမၼ်းသမ်ႉယႂ်ႇၼၼ်ႉၼႃႇ ၸဝ်ႈသၼ်ၸႆးၼၼ်ႉ။ ၸႂ်ႈယူႇၼႆဝႃႈ။ ၼႂ်းလူၵ်ႈလေႃးၵၼႆႉ ၵူၼ်းငိူဝ်ႈၼႆႉၼမ်ႁႃႉ ၵူၼ်းလႅတ်းၼႆႉၼမ်ႁႃႉ ၼႆ သမ်ႉၶိုၼ်းထၢမ်လုၵ်ႈၼွင်ႉတပႄးမၼ်းဝႃႈ ၵူၼ်းငိူဝ်ႈၼမ်ဢေႃႈ ၼႆဝႃႈ။ ပေႃးၼၼ်ၵေႃႈလီယဝ်ႉ ဢၼ်ၸႃႉသူလႅတ်းၼႆႉ သူမိူဝ်းႁႃၸဝ်ႈၵေႃးတမၼႆ။ ဢၼ်ၸႃႉငိူဝ်ႈၸိူဝ်းၼၼ်ႉ ပိူၼ်ႈတေမႃးႁႃၵဝ်ၵူၺ်း ၼႆဝႃႈ။ မႃႇၼမၼ်းတၢၼ်ႇၼၼ်ႉဝႃႈ ၸဝ်ႈသၼ်ၸႆးၼႆႉ။ ပေႃးၶႃႈႁဝ်းၶဝ်မိူဝ်းၼႆႉ လုၵ်ႈၼွင်ႉတပႄး တီႈဢၼ်မႃးၸွမ်းၶႃႈႁဝ်းၶဝ်ၼႆႉ တေမိူဝ်းမူတ်းမူတ်းဢေႃႈ။ မိူဝ်းသဵင်ႈသဵင်ႈၵေႃႈ ဢမ်ႇပဵၼ်သင် ၼႆဝႃႈ။ ႁဵတ်းၸိူင်ႉၼၼ်ဝႃႈ။ ၵမ်းၼႆႉ ၸူၼ်းၵၼ်ဢွၵ်ႇမႃးတႄႉ ဢဝ်မၼ်းၸႂ်ဢမ်ႇလီယဝ်ႉၵေႃႈ ႁၢၵ်ႈဢွၵ်ႇပဵၼ်လိူတ်ႈ လဵဝ်ဢဝ်တၢႆပႅတ်ႈၼၼ်ႉ ၸဝ်ႈသၼ်ၸႆးၵေႃႈ မၼ်းၸႂ်မိူၼ်ၼႂ်းသိင်ႇတီႈဢၼ်ႁဝ်းတူၺ်းၼၼ်ႉၸႂ်။ ပေႃးၼၼ်ၵေႃႈ ဢွၼ်ၵၼ်မႃးထွမ်ႇတြႃးၽြႃးပဵၼ်ၸဝ်ႈဢႃႈ။ ပေႃးဝႃႈၽြႃးပဵၼ်ၸဝ်ႈႁၼ်ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၼၼ်ႉၵေႃႈ ႁွင်ႉ တပႄးပိၵ်ႇသၢႆႉပိၵ်ႇၶႂႃၶဝ်ၼႆႉ မႃးယဝ်ႉၼႆ ဝႃႈၸိူင်ႉၼၼ်။ ၵမ်းၼႆႉ ပေႃးၽြႃးပဵၼ်ၸဝ်ႈမႃးႁေႃးတြႃးယဝ်ႉၼႆ ဢၼ်ၸႃႉပဵၼ်ဢူၺ်းၵေႃႉၶဝ်ၸိူဝ်းၼၼ်ႉၼၼ်ႉ ဢၼ်ၸွမ်းၶဝ်မႃးၼၼ်ႉၼႃႇ ပဵၼ်ရႁၼ်းတႃႇပႅတ်ႈသဵင်ႈသဵင်ႈဢႃႈ။ ၵူၺ်းၵႃႈ ၶဝ်သွင်ပႃးၼႆႉ ဢမ်ႇပႆႇပဵၼ်တိူဝ်ႉ။ ၵွပ်ႈပိူဝ်ႈဝႃႈ ၶဝ်မီးပိင်ႇၺႃႇလႄႈ ၶဝ်ဢမ်ႇၵိုင်ႉၵၢင်ႉယုမ်ႇတိူဝ်ႉ။ ဝၢႆးသေၼၼ်ႉမႃးၼႆႉၵေႃႈ ဢမ်ႇႁိုင်ၼၢၼ်းမႃးၼႆႉၵေႃႈ ၶဝ်ၵေႃႈလႆႈတြႃးမႃးမိူၼ်ၵၼ်ၼႃႇ။ ၵႂႃႇၵျၢင်ႉတိုဝ်းၵမ်တြႃးၸဝ်ႈသႃႇရိပုတ်ႉတရႃႇ။ ဝၢႆးသေၼၼ်ႉမႃး မွၵ်ႈလိူၼ်ၼိုင်ႈၵေႃႈ ၸဝ်ႈမွၵ်ႉၵလၢၼ်ႇၵေႃႈ လႆႈတၢင်းလင်ၸဝ်ႈသႃႇရိပုတ်ႉတရႃႇ။ ယဝ်ႉ ၽြႃးပဵၼ်ၸဝ်ႈ တၢင်ႇပၼ်ဢေႇထၵတႃႇ ၸဝ်ႈသႃႇရိပုတ်ႉတရႃႇၼႆႉ ႁႂ်ႈပဵၼ်ပိၵ်ႇၶႂႃၽြႃးပဵၼ်ၸဝ်ႈ၊ ၸဝ်ႈမွၵ်ႉၵလၢၼ်ႇၼႆႉ ႁႂ်ႈပဵၼ်ပိၵ်ႇသၢႆႉၽြႃးပဵၼ်ၸဝ်ႈ။ ဢၼ်ၼႆႉၵေႃႈ ႁဝ်းဝႃႈသိုဝ်ႈလႃႈ၊ တီႈလႄႈဝႃႈ မၼ်းလမ်ႇလွင်ႈၼၼ်ႉၼႃႇ၊ ဢၼ်ၽြႃးပဵၼ်ၸဝ်ႈဝႃႈၼႆႉ ႁဝ်းယူႇတီႈလႂ် သဝ်းတီႈလႂ်ၼႆၵေႃႈ ၵွပ်ႈပိူဝ်ႈဝႃႈ မၼ်းလပ်းသိင်ႇဝႆႉ။ ပေႃးႁဝ်းတႆႈၾႆးႁႂ်ႈမၼ်းလႅင်းလႆႈၼႆၵေႃႈ ႁဝ်းဢမ်ႇႁူႉဝႃႈ ႁဝ်းတေႁဵတ်းၸိူင်ႉႁိုဝ် လွင်ႈတၢင်းတႃႇတေၵႄႈလိတ်ႈၸိူင်ႉႁိုဝ် ၼႂ်းဝိပသ်သၼႃႇတြႃးႁဝ်းၼႆႉ ၵူၼ်းပေႃးႁဵတ်းတြႃးၸႅတ်ႈၸႅတ်ႈၼႆၼႆႉ မၼ်းတေလႆႈ ပေႃးႁဵတ်းႁဵတ်းယဝ်ႉ ထိုင်တီႈထိုင်တၢင်းမႃးယဝ်ႉၼႆ မၼ်းဢမ်ႇမီးၵေႃႉၵႄႈလိတ်ႈမၼ်းလႆႈဝႃႈ။ တွၼ်ႈၼင်ႇၸဝ်ႈသႃႇရိပုတ်ႉတရႃႇၼႆႉ တေႃႇထိုင်ပေႃးၼွၼ်းၵႂႃႇၼႆႉ ပေႃးဝႃႈမၼ်းယိူင်းၸူးဢဝ်ယၢၼ်ႇမၼ်းၸဝ်ႈ တူၺ်းၵႂႃႇတီႈၸဝ်ႈဢသၸိ ၼွၼ်းတၢင်းလႂ်ၼႆၵေႃႈ ဢဝ်ႁူဝ်ၼႆႉဝိၼ်ႇၵႂႃႇတၢင်းၼၼ်ႉဝႃႈ ဢဝ်တိၼ်ဝိၼ်ႇသႂ်ႇပွၵ်ႈဝႃႈ။ ဝႆႉပိူဝ်ႈၼင်ႇၸဝ်ႈဢသၸိၼႆႉ ပဵၼ်သြႃႇသုမႃးၵေႃႉၼိုင်ႈ ၵွပ်ႈပိူဝ်ႈပဵၼ်သြႃႇသုမႃးၵေႃႉထူၼ်ႈၼိုင်ႈဢႃႈ။ ယွၼ်ႉပိူဝ်ႈၼၼ် လိူဝ်သေၽြႃးပဵၼ်ၸဝ်ႈ ပၸ်ႉၸေၵပုတ်ႉထၼႆႉတႄႉ ဢမ်ႇလူဝ်ႇမီးသြႃႇသုမႃး။ လိူဝ်သေၼၼ်ႉၼႆႉ တေလႆႈမီးၵေႃႉမွၵ်ႇ ၵေႃႉသင်ႇ ၵေႃႉသွၼ်ပၼ်ၼႃႇ ၸင်ႇတေလႆႈပိုင်ႈဢိင်သြႃႇသုမႃး တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ဢၼ်လမ်ႇလွင်ႈမၼ်းၼႆႉ ၽြႃးပဵၼ်ၸဝ်ႈဝႃႈတႄႉၵေႃႈ ၸႂ်ႁဝ်းလူဝ်ႇၼိမ် ၺၢၼ်ႇႁဝ်းလူဝ်ႇမီး။ တႃႇတေမီးၺၢၼ်ႇၼၼ်ႉၼႆၵေႃႈ တေလႆႈမီးတီႈတွင်ႈထၢမ် တေလႆႈမီးတီႈဢၼ်ၵႄႈလိတ်ႈဝိပသ်သၼႃႇ တီႈတူဝ်ႁဝ်းတီႈမၼ်းပဵၼ်ယူႇ။ ပေႃးဢမ်ႇၸႂ်ႈႁဵတ်းၵႃႈၵႃႈဝႃႈၵႃႈပဵၼ်ၼႆႉ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းထၢင်ႇလီၵႂႃႇၼိပ်ႉပၢၼ်ႇ ႁဝ်းသမ်ႉလူင်းတၢင်းတႂ်ႈၼင်ႇၵဝ်ႇ ပေႃးႁဝ်းဢမ်ႇမေႃႁဵတ်း။ ၵွပ်ႈပိူဝ်ႈၼၼ် တႃႇတေထူပ်းၺႃးသြႃႇသုမႃးၼႆႉ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ ၼႂ်းဝိပသ်သၼႃႇၼႆႉ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယွမ်းလၢႆၶၢႆႉဝႃႈ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇၼႃႇဝႃႈ။ ယွၼ်ႉပိူဝ်ႈသင်လႃႇ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ပွင်ယၢမ်းလဵဝ်ၼၼ်ႉ တႃႇမၼ်းတေပွင်ႇၸႂ် ၸႅင်ႈလႅင်းလွင်ႈဝိပသ်သၼႃႇၼႆႉ ၵမ်ႈၼမ်ၼႆႉ ပေႃးမႃးထတ်းသၢင်တူၺ်းၼႆႉ ႁဝ်းယင်းဢမ်ႇၸႅၵ်ႇၽေလႆႈၼႃႇ။ ဢၼ်လႂ်ပဵၼ်သမထ ဢၼ်လႂ်ပဵၼ်ဝိပသ်သၼႃႇ ႁဝ်းဢမ်ႇႁူႉ။ ႁဝ်းၵေႃႈဝႃႈပဵၼ်ဝိပသ်သၼႃႇတိၵ်းတိၵ်းဢႃႈ။ ဢၼ်ၼႆႉ ၸွင်ႇဝႃႈမၼ်းထူပ်းယၢပ်ႇၼႃႇၼႆဝႃႈ။ တႃႇတေလႆႈမႃးထူပ်းၼႃႇ တႃႇတေလႆႈထူပ်းသြႃႇသုမႃးၼႆႉ ယၢပ်ႇတႄႉတႄႉဝႃႈ။ ယွၼ်ႉပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈၸင်ႇတေႁေႃးဝႆႉတႄႉတႄႉၼၼ်ႉၼႃႇၼၼ်ႉ။ ပွင်ႇဝႃႈ ၽြႃးပဵၼ်ၸဝ်ႈတႄႉဝႃႈ ႁဝ်းႁဵတ်းတြႃးတီႈလႂ်သေဢမ်ႇဝႃႈ ႁဝ်းလူဝ်ႇလႆႈမီးတီႈဢၼ်တွင်ႈထၢမ် ႁဝ်းတေလႆႈမီးတီႈၶေႃႈၵႄႈလိတ်ႈဝိပသ်သၼႃႇ တီႈဢၼ်ႁဝ်းပဵၼ်ယူႇ။ ပေႃးဢမ်ႇၸႂ်ႈၼႆၼႆႉ ၼိမိတ်ႈၼႆႉ မၼ်းမႃးလၢႆၸိူဝ်ႉလၢႆလွင်ႈလူး။ မၢင်ပွၵ်ႈႁၼ်ၽီ မၢင်ပွၵ်ႈႁၼ်ယၵ်ႉ မၢင်ပွၵ်ႈႁၼ် မၼ်းမီးတႄႉဝႃႈ မီးတႄႉယူႇ။ ၵူၺ်းၵႃႈ ပေႃးပိုၼ်ႉထၢၼ်ႁဝ်းမၼ်းဢမ်ႇလီၼႆၼႆႉ ႁဝ်းတူၵ်းၸႂ်ဢႃႈ ၸႂ်ႁဝ်းၸၢင်ႈၵီႈပႅတ်ႈ ႁဝ်းၸၢင်ႈယွင်ႇပႅတ်ႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ် ပေႃးႁဝ်းဢမ်ႇမေႃၵႄႈလိတ်ႈ ႁဝ်းဢဝ်ၸွမ်းဢူၵ်းၸွမ်းၸႂ်ၵႂႃႇၼႆၵေႃႈ မၼ်းၸၢင်ႈယွင်ႇဝႃႈ။ ၵူၼ်းလီတေၵၢႆပဵၼ်ၵူၼ်းယွင်ႇဝႃႈ။ ပေႃးတြႃးၸႅတ်ႈၼႆၼႆႉ ၵူၼ်းယွင်ႇသမ်ႉၵၢႆပဵၼ်ၵူၼ်းလီဝႃႈ။ ၼႆႉၵေႃႈ သမ်ႉလီဝူၼ်ႉတူၺ်းယူႇၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်လွင်ႈတၢင်းဢၼ်လမ်ႇလွင်ႈတႄႉတႄႉ မၼ်းဢမ်ႇၸႂ်ႈပဵၼ်လွင်ႈတၢင်းလဵၼ်ႈလဵၼ်ႈၼၼ်ႉၵႃႈ။ ႁဝ်းဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းၵိူတ်ႇမႃးၽဝၸၢတ်ႈပၢၼ်ၵူၼ်းၼိုင်ႈၸၢတ်ႈယဝ်ႉ ႁဝ်းလူဝ်ႇမေႃသွၵ်ႈမေႃႁႃဢဝ် တီႈဢၼ်ၸႅတ်ႈဢၼ်ၸၢင်ႇ။ မၼ်းႁဵတ်းငၢႆႈယူႇႁႃႉၼႆၵေႃႈ ငၢႆႈယူႇ။ မၼ်းၵေႃႈ ႁဝ်းမႃးၼင်ႈၼႆႉ တူၺ်းၸဵပ်းမၼ်းၼႃႇ။ ဢမ်ႇၸႂ်ႈလူဝ်ႇၵႂႃႇၶိုၼ်ႈႁူၺ်ႈၶိုၼ်ႈလွႆ ဢမ်ႇၸႂ်ႈလူဝ်ႇၵႂႃႇတိုၵ်းသိုၵ်း ဢမ်ႇၸႂ်ႈလူဝ်ႇၵႂႃႇၸူၼ်ပိူၼ်ႈ။ တႄႉတီႈၸူၼ်ပိူၼ်ႈၼႆႉ မၼ်းယင်းဝူၼ်ႉပဵၼ်လၢႆၶိုၼ်းလူး။ ၵူၼ်းၵႂႃႇၸူၼ်ပိူၼ်ႈၼႆႉ မၼ်းဢမ်ႇၸႂ်ႈၵိုင်ႉၵၢင်ႉတီႈၵႂႃႇၸူၼ်ပိူၼ်ႈ ဝူၼ်ႉၵႂႃႇဝူၼ်ႉမႃး ဝူၼ်ႉၵႂႃႇဝူၼ်ႉမႃးၵွၼ်ႇဢႃႈ။ တေႁဵတ်းၸိူင်ႉႁိုဝ် တေၸူၼ်ၸိူင်ႉႁိုဝ် ၼင်ႇႁိုဝ်ပိူၼ်ႈတေဢမ်ႇယၢပ်ႇလႆႈ။ ၵူၼ်းၼႆႉ မၼ်းတေၵႂႃႇႁႅမ်ပိူၼ်ႈၵေႃႈ ၸိူင်ႉၼၼ်ၼႃႇ။ မၼ်းဢမ်ႇၸႂ်ႈၵိုင်ႉၵၢင်ႉတေႁႅမ်ပိူၼ်ႈ မၼ်းၵေႃႈတေတူၺ်းၵွၼ်ႇ တေႁႅမ်ၶၢဝ်းလႂ် တေႁႅမ်မိူဝ်ႈလႂ် တေႁႅမ်ၽွင်းလႂ် ၼႆႁင်းၵွၼ်ႇၼႃႇ။ တၢၼ်ႇၼၼ်ႉၵေႃႈၼႃႇ ၸူၼ်မၢင်ၵေႃႉသမ်ႉၵႂႃႇထၢမ်မေႃပေႇတၢင်ႇၼင်ႇၵဝ်ႇ ယၢမ်းမၼ်းလီဢမ်ႇလီဢႃႈၼႆ ၸူၼ်မၢင်ၵေႃႉသမ်ႉ မေႃပေႇတၢင်ႇၼႆၵွၼ်ႇၼႃႇ တူၺ်းယၢမ်းႁႃတႃၵွၼ်ႇၼႃႇ။ ပေႃးၵႂႃႇယၢမ်းၼႆႉၼႆႉ မၼ်းတေပေႉပိူၼ်ႈ၊ ပေႃးၵႂႃႇယၢမ်းၼႆႉ မၼ်းတေၵၢၼ်ႉပိူၼ်ႈၼႆၵေႃႈ ၸူၼ်ၵေႃႈယင်းမီးယၢမ်းႁႃတႃဝႃႈၼႆ။ ၼၼ်ႉၼႃႇ မၼ်းယင်းဝူၼ်ႉပဵၼ်လၢႆၶိုၼ်းၼေႃႈ။ ၵေႃႈၸူဝ်ႈမၼ်းတေၵႂႃႇႁတ်းႁဵတ်းၼၼ်ႉ လွင်ႈတၢင်းဢၼ်ဢမ်ႇလီတႄႉၵေႃႈ လူဝ်ႇထိူင်းယူႇၼင်ႇၵဝ်ႇ။ ပေႃးတေႁဵတ်းလွင်ႈတၢင်းဢမ်ႇလီၼႆႉ လူဝ်ႇၵူဝ် လူဝ်ႇမေႃၵၢၼ်ႉ လူဝ်ႇမေႃၶၢၼ်ႉ လူဝ်ႇမေႃလိုမ်း လူဝ်ႇမေႃဢၢႆ ပေႃးလွင်ႈတၢင်းဢမ်ႇလီၼႆႉ။ ပေႃးလွင်ႈတၢင်းလီၼႆႉ ဢမ်ႇလူဝ်ႇၵူဝ် ဢမ်ႇလူဝ်ႇၵၢၼ်ႉ ဢမ်ႇလူဝ်ႇၶၢၼ်ႉ ဢမ်ႇလူဝ်ႇလိုမ်း ဢမ်ႇလူဝ်ႇဢၢႆ ၶွင်မၼ်းပဵၼ်လွင်ႈတၢင်းလီၼႃႇ။ ၵေႃႈၸင်ႇဝႃႈ ႁဵတ်းငၢႆႈၼႆႉ မႃးယၢပ်ႇတူၺ်းၼႂ်းတူဝ်ၼႂ်းၸႂ်ႁဝ်း လႆႈငၢႆႈတူၺ်း တေႃႇထိုင်မၼ်းပေႃးသုတ်းၵႂႃႇ သုတ်းၵႂႃႇ ဢမ်ႇမီးသင်ၶွင်ႈၶမ်ယဝ်ႉဢႃႈ။ ပဵၼ်ငၢႆႈ ပေႃးဢတ်ႉတၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ တတ်းလူင်းၵမ်းလဵဝ်။ လႆႈယဝ်ႉဢမ်ႇလႆႈၶၢႆႉၼႆ ပေႃးဢတ်ႉတတူၵ်းပုတ်းၶၢတ်ႇၵႂႃႇ ၵေႃႈပဵၼ်ဢရိယႃႇ။ ပေႃးပဵၼ်ဢရိယႃႇၵေႃႈ ဢမ်ႇၶၢႆႉယဝ်ႉၼႃႇ။ ၸင်ႇဝႃႈႁဵတ်း ငၢႆႈ လႆႈငၢႆႈ ပဵၼ်ငၢႆႈ လႆႈယွမ်းလၢႆၶၢႆႉ ပိူဝ်ႈၵႃႈတႃႇတေပွင်ႇၸႂ်ၼႆႉ မၼ်းယၢပ်ႇ ယၢပ်ႇဢႃႈ ယၢပ်ႇဢႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းၵေႃႈသမ်ႉလူဝ်ႇလႆႈမီးၺၢၼ်ႇပိင်ႇၺႃႇ တူၺ်းၼႂ်းတူဝ်ၼႂ်းၸႂ်ႁဝ်း ပဵၼ်ႁိုဝ်ဝႆႉ ပွင်ႇၸႂ်ႁႃႉ ဢမ်ႇပွင်ႇၸႂ်ႁႃႉ မီးၶေႃႈထၢမ်ၸိူင်ႉႁိုဝ် ယႃႇပေဢၢႆ ယႃႇပေၵူဝ်။ ပေႃးပျႃႉသၼႃႇ ၼႂ်းတူဝ်ၼႂ်းၸႂ် ၵိူတ်ႇၶိုၼ်ႈမႃးယဝ်ႉၼႆႉ မၼ်းထၢမ်လႆႈ 24 ၼႃႇရီႇ။ ဢမ်ႇလူဝ်ႇၵူဝ် ဢမ်ႇလူဝ်ႇဢၢၼ်းၼႃႇ ၵွပ်ႈပိူဝ်ႈမၼ်းပဵၼ်လွင်ႈလမ်ႇလွင်ႈ ပုၼ်ႈတႃႇတူဝ်ၽႂ်ၸႂ်မၼ်း ၵွပ်ႈပိူဝ်ႈႁဝ်းပေႃးမႃးၵိူတ်ႇပၢင်တြႃးယဝ်ႉ။ မၼ်းၶႂ်ႈထၢမ်ၸိူင်ႉၼႆ ႁဝ်းၵေႃႈယႃႇပေၵူဝ် ယႃႇပေဢၢႆ။ ၵွပ်ႈပိူဝ်ႈမၼ်းပဵၼ်လွင်ႈတၢင်းႁဝ်းလူး။ ယွၼ်ႉပိူဝ်ႈၼၼ်ၼႆႉ ႁဝ်းသမ်ႉၶိုၼ်းမႃးႁေႃးၶိုၼ်း။ ၵွပ်ႈပိူဝ်ႈႁဝ်းႁေႃးပူၼ်ႉမႃး မိူဝ်ႈၶၼ်ႇထႃႇႁႃႈပိူင် ၵပ်းၵၢႆႇလူၺ်ႈဢၼတ်ႉတၼၼ်ႉ မိူဝ်ႈၶိုၼ်းသိုၼ်းပူၼ်ႉမႃး ၵပ်းၵၢႆႇလူၺ်ႈရုပ်ႈ၊ မိူဝ်ႈဝႃးပူၼ်ႉမႃး ၵပ်းၵၢႆႇလူၺ်ႈဝိၺ်ႇၺၢၼ်ႇ၊ ၼႂ်းဝၼ်းမိူဝ်ႈၼႆႉၼႆႉ ႁဝ်းတေမႃးႁေႃးၵပ်းၵၢႆႇလူၺ်ႈဝေႇတၼႃႇ ၼႆႉ တီႈၽြႃးပဵၼ်ၸဝ်ႈႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ဝေႇတၼႃႇ ၼ ၶၼ်ႇထႃႇ ပိ တုၵ်ႉၶႃႇ ဢၼတ်ႉတႃႇ။ သင်သူယုမ်ႇယမ်ဝႃႈ ဝေႇတၼႃႇ ၼိၸ်ႉၸၼႆၸိုင် မၼ်းလူဝ်ႇပျေႃႇမူၼ်ႈသိူဝ်းသႃႇ ဢၼ်ၼိုင်ႈဢၼ်လဵဝ် ပိူင်ၼိုင်ႈပိူင်လဵဝ်ဝႆႉ ဢမ်ႇထုၵ်ႇတေမီးလၢႆၸိူဝ်ႉလၢႆလွင်ႈ ၶဝ်ႈမႃးယႃႉၵဝ်း။ သင်ဝႃႈမၼ်းပဵၼ်သုၶ သင်ဝႃႈမၼ်းမၼ်ႈၵိုမ်းတႄႉ ဢၼ်သုၶၼၼ်ႉၵေႃႈ မၼ်းလူဝ်ႇပဵၼ်သုၶဝႆႉ ယႃႇပေမၼ်းမီးလွင်ႈတၢင်းတုၵ်ႉၶသင်။ သင်ဝႃႈမၼ်းဢုပိူင်ႇ ၽွင်းငမ်းမၼ်းလႆႈတႄႉၼႆႉ မၼ်းလူဝ်ႇၸီႉသင်လႆႈၵႃႈၼႆႉ ဝေႇတၼႃႇၼၼ်ႉ ႁွင်ႉဝႃႈ ဝေႇတၼႃႇ ၼိၸ်ႉၸႃႇဝေႇတၼႃႇ သုၶႃႇဝေႇတၼႃႇ ဢတ်ႉတႃႇ။ ၵူၼ်းႁဝ်းၼႂ်းလုမ်ႈၾႃႉၼႆႉ ယုမ်ႇယမ်ၸိူင်ႉၼႆဝႃႈ။ ၽြႃးပဵၼ်ၸဝ်ႈၼႆႉဝႃႈ သင်ဝႃႈႁဝ်းယုမ်ႇယမ်ဝႃႈ ဝေႇတၼႃႇ ဢၼ်ပျေႃႇမူၼ်ႈသိူဝ်းသႃႇၸႂ်ၼႆႉ မၼ်ႈၵိုမ်းၼႆႉ ပဵၼ်လႆႈယူႇႁႃႉၼႆႉ ယၵ်ႉတူၺ်း ဝူၼ်ႉတူၺ်းလီလီလူးၼႆႉ ဢၼ်ဝေႇတၼႃႇ ဢၼ်ဝႃႈမၼ်းမၼ်ႈၵိုမ်းၼႆႉ ဢၼ်ယုမ်ႉမၼ်ႈၶူဝ်ယူႇ ဢၼ်ၸႂ်ပျေႃႇမူၼ်ႈသိူဝ်းသႃႇယူႇ တင်းဝၼ်းတင်းပီတင်းလိူၼ်ၼႆႉ ပဵၼ်လႆႈယူႇႁႃႉ။ ဢမ်ႇပဵၼ်လႆႈ။ ပေႃးဢမ်ႇပဵၼ်လႆႈၼႆၼႆၸိုင် ပေႃးမၼ်းမၼ်ႈၵိုမ်းၼႆၸိုင် တေလႆႈႁဵတ်းႁိုဝ်လႃႇ။ ၸွင်ႇမၼ်းပဵၼ်တုၵ်ႉၶၼႆ သုၶၼႆ။ သင်ဝႃႈ သုၶၼႆႉ မၼ်းမၼ်ႈၵိုမ်းယူႇၼႆၸိုင်ၼႆႉ ယႃႇပေမၼ်းမီးလွင်ႈတၢင်းတုၵ်ႉၶယႃႉၵဝ်း ႁႂ်ႈမၼ်းပဵၼ်သုၶ ပိူင်ၼိုင်ႈပိူင်လဵဝ်ၵူၺ်းၼႆႉ မၼ်းပဵၼ်လႆႈၼႆႉ။ ပေႃးမၼ်းပဵၼ်လႆႈၼႆႉ တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ မၼ်းပဵၼ်ႁဝ်းၼႆႉ ဝေႇတၼႃႇၼႆႉ ပဵၼ်ဢတ်ႉတၼႆၸိုင် ထုၵ်ႇလီသင်ႇလႆႈယူႇယဝ်ႉၼႆႉ ဢမ်ႇလႆႈ။ ၵွပ်ႈပိူဝ်ႈဢမ်ႇလႆႈၼၼ်ႉၼႃႇ ၸင်ႇလႆႈႁွင်ႉဝႃႈ ဝိၺၢၼ်ႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝိၺၢၼ်ႇၼၶၼ်ႇထႃႇ တုၵ်ႉၶႃႇ၊ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတႃႇ။ ဝေႇတၼႃႇၼေႃႈ၊ ဝေႇတၼႃႇ ဢၼိၸ်ႉၸႃႇ၊ ဝေႇတၼႃႇ တုၵ်ႉၶႃႇ၊ ဝေႇတၼႃႇ ဢၼတ်ႉတႃႇ။ ဝိၺၢၼ်ႇၸႂ် ဝိၺၢၼ်ႇႁဝ်းႁေႃးမႃးဝႃႈ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ သင်ဝႃႈမၼ်းမၼ်ႈၵိုမ်းၼႆၸိုင် ၵွပ်ႈပိူဝ်ႈမၼ်းမၼ်ႈၵိုမ်း လွင်ႈဝေႇတၼႃႇ တုၵ်ႉၶၵေႃႈယဝ်ႉ သုၶၵေႃႈယဝ်ႉ ၵူၺ်းၵႃႈ ႁဝ်းသမ်ႉထၢင်ႇဝႃႈ သုၶၼႆႉ မၼ်ႈၵိုမ်း ႁဝ်းၶၢႆႉလႆႈယူႇလူး၊ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၵေႃႈ သင်ဝႃႈမၼ်းမၼ်ႈၵိုမ်းၼႆ ၶၢႆႉ ဢမ်ႇၶၢႆႉၵေႃႈ မၼ်းလူဝ်ႇမၼ်ႈၵိုမ်းမူတ်း ဢၼ်ပျေႃႇမူၼ်ႈသိူဝ်းသႃႇၸႂ် မၼ်းသမ်ႉၸဵပ်းၶိုၼ်ႈၼႆ တိၵ်းတိၵ်းလႃႈ တေလႆႈဝႃႈၸိူင်ႉၼႆ။ သင်ဝႃႈမၼ်းပဵၼ်သုၶတႄႉၼႆ ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇလႃႈ မၼ်းပဵၼ်သုၶတီႈလႂ်၊ ၸွင်ႇမၼ်းဢမ်ႇၸႂ်ႈတုၵ်ႉၶႁိုဝ်ၼႆ။ သင်ဝႃႈမၼ်းဢုပိူင်ႇ ၽွင်းငမ်းမၼ်းလႆႈတႄႉၼႆ ႁဵတ်းသင်မၼ်းသမ်ႉမီးလွင်ႈတၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် မီးလွင်ႈတၢင်းဢၼ်ႁွင်ႉဢၼ်ႁႆႈ လွင်ႈဢၼ်ၶမ်မူၵ်းၶမ်ၸႂ် လွင်ႈဢၼ်ၶီၸႂ်မွင်ၸႂ်ယူႇလႃႇ။ လႄႈ ယွၼ်ႉပိူဝ်ႈဝႃႈ ဝေႇတၼႃႇၼႆႉ မၼ်းဢမ်ႇမၼ်ႈၵိုမ်း၊ ၵွပ်ႈဝႃႈမၼ်းဢမ်ႇမၼ်ႈၵိုမ်းလႄႈ မၼ်းပဵၼ်တုၵ်ႉၶ၊ ၵွပ်ႈဝႃႈမၼ်းပဵၼ်တုၵ်ႉၶလႄႈ ဢမ်ႇဢုပိူင်ႇ ၽွင်းငမ်းမၼ်းလႆႈၼႆ မၼ်းပဵၼ်ဢၼတ်ႉတ။ လႄႈ ပွင်ႇဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ တီႈယဝ်ႉမၼ်း ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ တီႈတႄႉ ဝေႇတၼႃႇ သမ်ႉၶိုၼ်းမႃးငၢမ်ႇၵၼ် တီႈဢၼ်ႁဝ်းႁေႃးမိူဝ်ႈၸဝ်ႉၼၼ်ႉၼႃႇ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁဝ်းဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်သင် ႁၼ်ၸဵပ်း၊ ႁူႉသင် ႁူႉၸဵပ်း၊ ႁပ်ႉသင် ႁပ်ႉၸဵပ်း၊ တတ်းသင် တတ်းႁဵတ်ႇၸဵပ်း၊ တတ်းႁဵတ်ႇတုၵ်ႉၶ။ ႁဵတ်ႇတုၵ်ႉၶၼႆႉ ပဵၼ်သင်လႃႇ။ ႁဵတ်ႇၼႆႉ ပွင်ႇဝႃႈ ဢၵျွင်း၊ ႁဵတ်ႇ ဢၵျွင်းႁဵတ်ႇတုၵ်ႉၶ။ ဢၵျွင်းႁဵတ်ႇတုၵ်ႉၶၵေႃႈ ပိူဝ်ႈႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်မိုဝ်းၵဝ်ၸဵပ်း ပဵၼ်တူဝ်ၵဝ်ၸဵပ်း ပဵၼ်ၸႂ်ၵဝ်ၸဵပ်း ၵဝ်ၸဵပ်းၼႃႇ။ ဢၼ်ဝႃႈ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ပဵၼ်ဢၵျွင်းတုၵ်ႉၶ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဢၵျူဝ်းတုၵ်ႉၶ ပဵၼ်ၽွၼ်းဢၵျူဝ်း။ ဢမ်ႇလူဝ်ႇၵႂႃႇတတ်းတီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇၼၼ်ႉ၊ ၵႂႃႇတတ်းတီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ မၼ်းမီးႁူဝ်ၵဝ် မၼ်းမီးၶႃၵဝ် မၼ်းမီးမိုဝ်းၵဝ် မၼ်းမီးတူဝ်ၵဝ် မၼ်းမီးၸႂ်ၵဝ် မၼ်းမီးၸဵပ်းၵဝ်၊ တတ်းတီႈၼႆႈ။ ဢဝ်ၵဝ်ၸိူဝ်းၼႆႉဢွၵ်ႇ၊ ဢမ်ႇမီးႁူဝ်ၵဝ် ဢမ်ႇမီးၶႃၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ တၢၼ်ႇႁဝ်းတေဢဝ်ဢွၵ်ႇၼႆႉ ဢဝ်ဢွၵ်ႇၸိူင်ႉၼႆ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ။ ဢၼ်ႁၼ်ၽိတ်း ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ဢၼ်ဝူၼ်ႉၽိတ်း ယုမ်ႇယမ်ဝႃႈ ဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢၼ်တီႈယုမ်ႇယမ် ဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ ယုမ်ႇယမ်လွင်ႈတၢင်း ၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈလၢႆႈ ၶႂ်ႈပိုတ်ႇတႃ မိုၼ်းတႃ ၶႂ်ႈမွင်းၶိင်ႇ မွင်းၶၢဝ်း မွင်းယၢမ်း။ ဢၼ်ၼႆႉ မၼ်းပဵၼ်လွင်ႈတၢင်းႁၼ်ၽိတ်း ယဝ်ႉၵေႃႈ လွင်ႈတၢင်းဝူၼ်ႉၽိတ်းမၼ်းၼႆႉ ပဵၼ်ဢၼ်ၼႆႉ။ လွင်ႈတၢင်းႁၼ်မၢၼ်ႇမႅၼ်ႈ လႄႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ မၼ်းပဵၼ်ဢၼတ်ႉတ။ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း၊ ဢၼတ်ႉတ။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ တေႃႇတိုၵ်းသႂ်ႇတီႈလွင်ႈတၢင်းႁၼ်ၽိတ်း၊ ဢဝ်လွင်ႈတၢင်းဝူၼ်ႉၽိတ်းလႄႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈလႄႈ တေႃႇတိုၵ်းသႂ်ႇတီႈလွင်ႈတၢင်းဝူၼ်ႉၽိတ်း။ ၼႆႉ မၼ်းပဵၼ်ၵူႈသွင်ဢၼ်ၼႆႉ။ မၼ်းႁၼ်တီႈလႂ်ၽိတ်းၵေႃႈ ၶတ်းၸႂ်ၼႃႇ ၽိုၵ်းႁႂ်ႈႁၼ်ဢၼ်မၢၼ်ႇမႅၼ်ႈ၊ ဝူၼ်ႉတီႈလႂ်ၽိတ်းၼႆၵေႃႈ ၶတ်းၸႂ် ဢဝ်လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉ တေႃႇတိုၵ်းသႂ်ႇ။ ဢတ်ႉတသမ်ႉဝႃႈပဵၼ်ၵဝ် ဢၼတ်ႉတသမ်ႉဝႃႈဢမ်ႇၸႂ်ႈၵဝ်၊ ဢဝ်တီႈဢမ်ႇၸႂ်ႈၵဝ်ဢွၵ်ႇ တီႈၼၼ်ႈၼႃႇ ပေႃးတေဝႃႈၵမ်းသိုဝ်ႈမၼ်းၵေႃႈ ယွၼ်ႉပိူဝ်ႈၼၼ်ၼႆၵေႃႈ ဢၼ်တီႈသပ်းလႅင်းမႃးၼႆၵေႃႈ တေလႆႈဝႃႈထိုင်ၵႃႇလဝေႇလႃႇ ႁဝ်းတေလႆႈတူၺ်းတူဝ်တူၺ်းၸႂ် ဢၼ်ႁဝ်းႁူႉႁၼ်ထိုင် ၸိူၵ်ႈတီႈလႂ်ၵေႃႈ ဢဝ်တီႈၼၼ်ႈ။ ထမ်းတြႃးတႄႉၵေႃႈ မၼ်းဢမ်ႇၸႂ်ႈဝႃႈတေလႆႈဢဝ်မူတ်းမူတ်းသဵင်ႈသဵင်ႈၼင်ႇၵဝ်ႇ။ ဢၼ်လႂ်တီႈမၼ်းထုၵ်ႇၸရိတ်ႈႁဝ်းၼၼ်ႉ ၼႂ်း 10 ၶေႃႈၵေႃႈ ဢဝ်ၼိုင်ႈၶေႃႈၵေႃႈလႆႈၼင်ႇၵဝ်ႇ။ မၼ်းတေထုၵ်ႇမူတ်းမူတ်းၵေႃႈ မၼ်းဢမ်ႇထုၵ်ႇၼင်ႇၵဝ်ႇ။ ၶဝ်ႈၸႂ်ဢၼ်လႂ်ၵေႃႈ ဢဝ်ဢၼ်ၼၼ်ႉၵႂႃႇ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃးၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။